ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယႅၵ်ႉတူၺ်းတီႈမၼေႃးဝိၺၢၼ်ႇ ထၢတ်ႈၸႂ်တီႈဢၼ်ၵူႈၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်း ပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼႂ်းဢၼတ်ႉတတူၺ်းၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း။ ထူၺ်ႈသေၶဝ်ႈယၢဝ်းယၢဝ်း ထူၺ်ႈသေဢွၵ်ႇယၢဝ်းယၢဝ်း ထူၺ်ႈသေၶဝ်ႈလိုဝ်ႉလိုဝ်ႉ ထူၺ်ႈသေဢွၵ်ႇလိုဝ်ႉလိုဝ်ႉ။ ၶဝ်ႈၼႆႉ ႁဝ်းဝူၼ်ႉဝႃႈၵိူတ်ႇ၊ ဢွၵ်ႇၼႆႉ ႁဝ်းဝူၼ်ႉဝႃႈတၢႆ၊ ၶဝ်ႈၼႆႉ ႁဝ်းဝူၼ်ႉဝႃႈပဵၼ်၊ ဢွၵ်ႇ ဝူၼ်ႉဝႃႈလူႉ။ ပွင်းၼႆႉ ဝူၼ်ႉဝႃႈၵိူတ်ႇ ဝႅပ်ႈ ဝူၼ်ႉဝႃႈတၢႆၼႆႉ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်းလွၵ်းလၢႆလၢႆ၊ ႁႂ်ႈႁဝ်းမီးၺၢၼ်ႇတၢင်းႁၼ်သိုဝ်ႈသႂ် ၺၢၼ်ႇတၢင်းဝူၼ်ႉသိုဝ်ႈသႂ် ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇသိဝ်ႈတေႃႇပၢႆတိၼ်ၼၼ်ႉ မီးဢၼ်လႂ်ၽွင်ႈဢႃႈဢေႈၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းသေသင်လႆႈၼၼ်ႉ ပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်းမႃး တေႃႇထိုင်မိူဝ်ႈလဵဝ် ဢသၢၵ်ႈႁဝ်း ၼမ်မႃးတိၵ်းတိၵ်းၼႆႉၼႃႇ။ ပေႃးၼမ်မႃးတိၵ်းတိၵ်း ႁဝ်းၵေႃႈ လွင်ႈထဝ်ႈလွင်ႈၵႄႇၼႆႉၵေႃႈ ၼမ်မႃးၸွမ်း လွင်ႈႁဝ်းထဝ်ႈသလႃႇၼၼ်ႉ ၶၢဝ်းယၢမ်းပုၼ်ႈတႃႇသုၼ်ႇတူဝ်ႁဝ်းၼႆႉ မၼ်းၵႄႇ၊ ၶၢဝ်းယၢမ်းပူၼ်ႉမႃးၼႆႉ မၼ်းၵိၼ်မႃး တေႃႇထိုင်မိူဝ်ႈလဵဝ်။ ၵွပ်ႈပိူဝ်ႈသင်လႃႇ ဢဝ်ၺၢၼ်ႇပိင်ႇၺႃႇ လွင်ႈတၢင်းႁၼ်မၢၼ်ႇမႅၼ်ႈ သမ်ႇမႃႇတိတ်ႉထိ ႁၼ်တုၵ်ႉၶ ႁၼ်တုၵ်ႉၶသဵတ်ႈၸႃႇ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶၼႆႉ ပဵၼ်ဢၼတ်ႉတၼႆႉ မၼ်းတေလႆႈမီးသွင်ဢၼ်ၼႆႉ ၵူႈၸွမ်းတူၺ်း။ ၵမ်ႈၼမ်တႄႉ ႁဝ်းမီးလွင်ႈတၢင်းယုမ်ႇၽိတ်း မီးလွင်ႈတၢင်းဝူၼ်ႉၽိတ်းဝႆႉ ယုမ်ႇဝႃႈပဵၼ်ႁဝ်း မီးႁဝ်း ယုမ်ႇဝႃႈႁဝ်းဢုပ်ႉပိူင်ႇၽွင်းငမ်းသေသင်လႆႈ ရုပ်ႈၼၢမ်ႇၶၼ်ႇထႃႇၶွင်ႁဝ်းၼႆႉ ပေႃးဝႃႈမၼ်းဢုပ်ႉပိူင်ႇၽွင်းငမ်းသေသင်လႆႈတႄႉၼႆ ႁဵတ်းသင်မၼ်းသမ်ႉထဝ်ႈ ၼႆႉ ႁဵတ်းသင်သမ်ႉမိူၼ်ၵၼ်။ ၵူၼ်းႁဝ်းၼႂ်းလူၵ်ႈလေႃးၵႃႉၼႆႉ ဢမ်ႇဝႃႈပိူၼ်ႈတႄႉ ႁဝ်းဝႃႈတူဝ်ႁဝ်းၼႆႉ ႁဵတ်းသင်ႁဝ်းၼုမ်ႇဝႆႉသေႇသေႇ မိူၼ်ၼင်ႇဢႃႇယု 14 15 16 ဝႆႉသေႇသေႇ ႁဵတ်းသင်ႁဝ်းထဝ်ႈၵူႈဝၼ်း ထဝ်ႈၵူႈဝူင်ႈ ၵူႈလိူၼ် ၵူႈပီ။ ဢၼ်ၼႆႉမၼ်းပေႃးမွၵ်ႇ ၼႂ်းလွင်ႈတၢင်းတီႈဝႃႈ မၼ်းမိူၼ်ၵဝ်ႇ။ ၵွပ်ႈပိူဝ်ႈသင်လႄႈ မၼ်းမိူၼ်ၵဝ်ႇ၊ ၵွပ်ႈပိူဝ်ႈမၼ်းဢုပ်ႉပိူင်ႇလႆႈ မၼ်းတေလီ ဢမ်ႇၶႂ်ႈၵိူတ်ႇၼႆၵေႃႈ ၵိူတ်ႇမႃး ဢမ်ႇဝႃႈလႆႈ ဢၼတ်ႉတ။ ဢမ်ႇၶႂ်ႈထဝ်ႈၼႆၵေႃႈ ထဝ်ႈမႃးၼႆ ဢမ်ႇဝႃႈလႆႈ ဢၼတ်ႉတ။ ဢမ်ႇၶႂ်ႈၸဵပ်းမႆႈၶႂ်ႈၼၢဝ်ၼႆၵေႃႈ ၸဵပ်းမႆႈၶႂ်ႈၼၢဝ်မႃး ဢမ်ႇဝႃႈလႆႈ ဢၼတ်ႉတ။ ဢမ်ႇၶႂ်ႈတၢႆၼႆၵေႃႈ တေလႆႈတၢႆ ဢမ်ႇဝႃႈလႆႈ ဢၼတ်ႉတ။ ဢၼ်ၼႆႉ လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈၼႆႉ ဝူၼ်ႉဢၼ်မၢၼ်ႇမႅၼ်ႈၼႆႉ မၼ်းငၢမ်ႇၵၼ်ၼႃႇ။ လွင်ႈတၢင်းႁၼ်ၸဝ်ႈၵဝ်ႇၼႆႉ ဢမ်ႇၽိတ်းဢမ်ႇပိူင်ႈဢႃႈ။ လွင်ႈတၢင်းဝူၼ်ႉၸဝ်ႈၵဝ်ႇၼႆႉ ဢမ်ႇၽိတ်းဢမ်ႇပိူင်ႈယဝ်ႉ။ သင်ဝႃႈမၼ်းႁၼ်ဢူႈ ႁၼ်ယူႇဝႆႉၸိူင်ႉၼႆသေႇသေႇၼႆႉ ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇ ဢမ်ႇလူဝ်ႇႁူႉတၢင်ႇၸိူဝ်ႉတၢင်ႇလွင်ႈတိူဝ်ႉ။ ၵူၺ်းၵႃႈ ၵမ်ႈၼမ်ၼႆႉ မၼ်းပဵၼ်ၼၼ်။ ႁဝ်းထဝ်ႈၵေႃႈ ႁဝ်းယုမ်ႇယမ်ဝႃႈ ႁဝ်းဢမ်ႇထဝ်ႈ။ ႁဝ်းၸဵပ်းမႆႈၶႆႈၼၢဝ် ပဵၼ်ယေႃးၵႃႇ တၢင်းၸဵပ်းတၢင်းပဵၼ်ၼၼ်ႉၼႆၵေႃႈ ထၢင်ႇဝႃႈမၼ်းတေၵႄႇႁႃႉ ဢမ်ႇၵႄႇ မၼ်းသမ်ႉၼမ်ၶိုၼ်ႈတိၵ်းတိၵ်း ယေႃးၵႃႇႁဝ်းၼၼ်ႉ။ ယေႃးၵႃႇဢၼ်လီၵူဝ်ၼႃႇလိူဝ်ပိူၼ်ႈၼႆႉ လုၵ်ႉတီႈၸႂ်မႃးဢွၼ်တၢင်းဢႃႈ။ ယေႃးၵႃႇၸႂ် 32၊ ယေႃးၵႃႇသူပ်း 32၊ ယေႃးၵႃႇတူဝ် 32 ၼႆႉ ယေႃးၵႃႇ 96 မဵဝ်းၼႆႉ မၼ်းလုၵ်ႉတီႈၸႂ်မႃးသဵင်ႈသဵင်ႈ။ ပေႃးဝႃႈၸႂ်တူၵ်းယဝ်ႉၼႆၵေႃႈ ၵိုင်ႉၵၢင်ႉပဵၼ်မႃးၵမ်းလဵဝ်၊ ၵိုင်ႉၵၢင်ႉၵိုတ်းၶမ်ပႅတ်ႈၵမ်းလဵဝ်။ ၵူၺ်းဝႃႈ ပေႃးၸႂ်ယင်းတိုၵ်ႉ ဢၼ်ႁဝ်းမႃးႁဵတ်းၵၢၼ်ၽွင်းယၢမ်းလဵဝ်ၼႆႉ မၼ်းပဵၼ်ႁိုဝ်လႃႇ၊ မၼ်းပဵၼ်ယႃႈယႃ ယႃႈယႃယေႃးၵႃႇ ယႃႈယႃဢမ်ႇတၢႆ ပေႃးလႆႈတႄႉတႄႉၼၼ်ႉ ယႃႈယႃဢၼ်ၶိုပ်ႈၵၢတ်ႈၶိုပ်ႈပၢၼ်ၼႂ်းလူၵ်ႈလေႃးၵႃႉၼၼ်ႉ မၼ်းယႃလႆႈ ယႃႇပေႁႂ်ႈမၼ်းတၢႆၼႆႉ မၼ်းပဵၼ်လႆႈ။ တူဝ်တႄႉ သိုပ်ႇဢႃႇယုဢသၢၵ်ႈသၢႆၸႂ်ႁဝ်းၵႂႃႇ တၢၼ်ႇတေယူႇပီၼိုင်ႈၵေႃႈ ယၢဝ်းၵႂႃႇမွၵ်ႈ 4-5 ပီၼႆႉ 10 ပီၼႆႉ။ တၢၼ်ႇတေယူႇလႆႈဝၼ်းၼႆႉၵေႃႈ ယၢဝ်းၵႂႃႇမွၵ်ႈ 4-5 ဝၼ်းၼႆႉ၊ တၢၼ်ႇတေယူႇလႆႈလိူၼ်ၼႆႉၵေႃႈ ယၢဝ်းၵႂႃႇမွၵ်ႈ 4-5 လိူၼ်ၼႆႉ ၼၼ်ႉၼႃႇ။ ၵူၺ်းၵႃႈ မၼ်းတေႁဵတ်းႁႂ်ႈၵိုတ်းပႅတ်ႈ လွင်ႈတၢင်းၵိူတ်ႇလႄႈ လွင်ႈတၢင်းတၢႆ ဝႃႈၼၼ် တိုၼ်းၵိုတ်းလႆႈလႃးလႃး။ ယႃႈယႃဢသၢၵ်ႈယၢဝ်းၼႆႉ ပဵၼ်သင်၊ ယႃႈယႃၼၢၼ်းတၢႆဢႃႈ၊ ယႃႈယႃတင်းမူတ်းတင်းသဵင်ႈၼႆႉ မီးယူႇသၢမ်ပိူင်ဢႃႈ။ ၼိုင်ႈ ယႃႈယႃဢသၢၵ်ႈယၢဝ်းဢႃႈ၊ သွင် ယႃႈယႃၼၢၼ်းတၢႆဝႃႈ၊ သၢမ် ယႃႈယႃဢမ်ႇတၢႆဝႃႈ။ ႁဝ်းတေလိူၵ်ႈဢဝ်ဢၼ်လႂ်။ ယႃႈယႃဢသၢၵ်ႈယၢဝ်းၼၼ်ႉၼႆႉ တေလႆႈမီးလွင်ႈတၢင်း တႃႇၼ သီႇလ ယူႇဝႆႉၼႂ်းတူဝ်ၼႂ်းၸႂ်သေႇသေႇဝႃႈ။ ယႃႈယႃၼၼ်ႉၼႆႉ ပေႃးႁဝ်းတၢႆၵႂႃႇၼႆႉ ႁဝ်းတေၵႂႃႇႁွတ်ႈမိူင်းၽီဝႃႈ၊ ဢဝ်တင်ႈတႄႇမိူင်းၽီ ၸတု မႃႇရႃႇၸိၵ ၶိုၼ်ႈၵႂႃႇ ၶိုၼ်ႈၵႂႃႇ တႃႇဝတိင်ႇသႃႇ ယႃႇမႃႇ တုသိတႃႇ ၼိမ်ႇမႃႇၼရတိ ပရိၼိမိတသဝသဝတီႇ ဢၼ်ၼၼ်ႉ ယႃႇယႃႇ ဢသၢၵ်ႈယၢဝ်းဢႃႈ။ ၵေႃႈၼႆ တႃႇတေႁဵတ်းဢွင်ႇသမထ တင်ႈတႄႇ ပထမ တုတိယ တတိယ ၶိုၼ်ႈၵႂႃႇ ၼႂ်းသမထ 40 ၼၼ်ႉ ဢၼ်ၼၼ်ႉ ယႃႇယႃႇၼၢၼ်းတၢႆဝႃႈ။ မၼ်းၼၢၼ်းတၢႆမႃးၵေႃႈ ႁိုဝ် ဢၼ်ယူႇသုင်သုတ်းၼႆႉ 84,000 ၵမ်ႇၽႃႇဝႃႈ။ ၸၼ်ႉသၢၼ်သုင်သုတ်းလိူဝ်ပိူၼ်ႈၼၼ်ႉ ၼႂ်းၵမ်ႇၽႃႇႁဝ်း တႅၵ်ႇပႅတ်ႈၵွႆပႅတ်ႈယူႇၼၼ်ႉ 84,000 ပွၵ်ႈဝႃႈ။ ဢၼ်ၼၼ်ႉ ယႃႇယႃႇၼၢၼ်းတၢႆဝႃႈ။ ၵူၺ်းၵႃႈ သမ်ႉတေလႆႈတၢႆၼၼ်ႉၵေႃႈ ယႃႇယႃႇ ဢသၢၵ်ႈယၢဝ်းလႄႈ ယႃႇယႃႇၼၢၼ်းတၢႆၼႆႉ မၼ်းပဵၼ် ယႃႇယႃႇလေႃးၵဝႃႈ။ ယႃႇယႃႇလေႃးၵ ဢၼ်တီႈႁဵတ်းယူႇၽွင်းယၢမ်းလဵဝ် ဢၼ်ဝၢၼ်ႈၼၼ်ႉမိူင်းၼၼ်ႉ ဢၼ်ပိူၼ်ႈၶိုတ်းၵၢပ်ႈၶိုတ်းပၢၼ်လႄႈ မၼ်းမီးတိူဝ်ႉ။ တေႃႈတႄႉ ၶႅၼ်းသၵ်ႉသႃႇၵႂႃႇ ၸူဝ်ႈၵႅပ်ႉၸူဝ်ႈၶၢဝ်း တီႈဝႃႈ သိုပ်ႇဢသၢၵ်ႈသၢႆၸႂ်ၵႂႃႇ ပိူၼ်ႈယူႇလႆႈ 70-80 ပီလႄႈ မၼ်းတေယူႇလႆႈမွၵ်ႈ 100 ပီ 200 ပီၼႆႉ မၼ်းမီးလူး။ ႁဝ်းဝူၼ်ႉတူၺ်း မီးတႄႉဝႃႈ မၼ်းမီးလူးၼႃႇ။ ယႃႇယႃႇမၼ်းၵတ်ႉၶႅၼ်ႇၵႃႈႁိုဝ်ၼႆၵေႃႈ မၼ်းသိုပ်ႇလႆႈ တႃႇဢႃႇယုဢသၢၵ်ႈႁဝ်းတေယၢဝ်းလႆႈမွၵ်ႈ ပုင်ႇမၢၼ်ႇမၼ်း မၼ်းမီးယူႇ။ ၵၢပ်ႈပၢၼ်ၽွင်းႁဝ်းယၢမ်းလဵဝ်ၼႆႉ ပုင်ႇမၢၼ်ႇမၼ်းမီး 70 80 ၼႆလႄႈ ပၢၵ်ႇပၢၵ်ႇၼႆၵေႃႈ ဢမ်ႇပေႃးၶႂ်ႈႁၼ်ယဝ်ႉဢႃႈ။ ၵူၺ်းၵႃႈ ၶႂ်ႈမၼ်းလိူဝ် တိုၼ်းလိူဝ်ၼႆႁႃႉ ၶိုဝ်းမၼ်းမီးမွၵ်ႈ 160 ၼႆၼႆႉ 200 ၼႆႉ ၵႂႃႇႁႃမႃးတူၺ်းလူး ယႃႈၼၼ်ႉ ဢမ်ႇမီး။ မၼ်းပဵၼ်လွင်ႈဢၼ်ပႅတ်ႉလႅၼ်ၵိၼ်ၵၼ်ၼႆႉ ယႃႈယႃမိူဝ်ႈလဵဝ်ၼႆႉ ၵူၺ်းၵႃႈ မၼ်းတိုၼ်းတေႁၼ်တေႃႇၼႃႈတၼ်းတႃၵမ်းလဵဝ် ၼႂ်းၽဝၸၢတ်ႈပၢၼ်ၼႆႉၼႆႉ ႁၼ်လႄႈ ယႃႈယႃၼၼ်ႉၼၼ်ႉ မၼ်းပဵၼ်ၵူၼ်းႁဵတ်းဢွၵ်ႇမႃးၼႆႉၼႃႇ မၼ်းပဵၼ် မၼ်းပဵၼ်မီး လွင်ႈတၢင်းႁူႉ လွင်ႈတၢင်းသင်ၼႆလႄႈ ႁဵတ်းဢွၵ်ႇမႃး ၵူၺ်းၵႃႈ မၼ်းႁဵတ်းႁႂ်ႈဢသၢၵ်ႈယၢဝ်းလႆႈ။ ၵူၺ်းၵႃႈ ၼႂ်းၽဝၸၢတ်ႈတၢင်းၼႃႈၼၼ်ႉၼႆႉ ပေႃးႁဵတ်းၼႂ်းၽဝၸၢတ်ႈပၢၼ်ၼႆႉၼႆႉ ၸၢတ်ႈတၢင်းၼႃႈတႄႉ ဢသၢၵ်ႈယၢဝ်းမီး ပေႃးႁဵတ်းၼႂ်းၸၢတ်ႈၼႆႉ ၼၢၼ်းတၢႆမီး ယႃႈယႃဢသၢၵ်ႈယၢဝ်းလႄႈ ယႃႈယႃၼၢၼ်းတၢႆ ယႃႈယႃဢမ်ႇတၢႆလူးၼႆႉ မီး မၼ်းမီးသၢမ်ပိူင် ယႃႈယႃဢသၢၵ်ႈယၢဝ်း ယႃႈယႃၼၢၼ်းတၢႆၼၼ်ႉၼႆႉၵေႃႈ ပဵၼ်ယႃႈယႃတႃႇၼသီႇလ ယႃႈယႃဢသၢၵ်ႈယၢဝ်းၼၼ်ႉၼႆႉၵေႃႈ ယႃႈယႃသမထ ယႃႈယႃဢမ်ႇတၢႆၼႆႉ ပဵၼ်သင် ပဵၼ်ဝိပသ်သၼႃႇ ဢၼ်ၼႆႉ ဢၼ်ႁဝ်းမႃးဢွၼ်ၵၼ်ၵျၢင်ႉတိုဝ်းၵမ် ၽွင်းယၢမ်းလဵဝ်ၼႆႉၵေႃႈ ပိူဝ်ႈဝႃႈ မၼ်းမီး ႁဝ်းဝႃႈ ႁဝ်းမီးသုၼ်ႇလႆႈသုၼ်ႇပဵၼ်ၵၼ် တၢၼ်ႇႁဝ်းထုၵ်ႇလီႁၼ်ၼႆႉ ႁဝ်းမီးပုၼ်ႈၽွၼ်း ႁင်းၽႂ်ႁင်းမၼ်း ဢမ်ႇႁဵတ်းဢမ်ႇလႆႈႁႃႉ ဢမ်ႇဝႃႈၼင်ႇၵဝ်ႇ ၵေႃႈႁဝ်းမီးသုၼ်ႇလႆႈသုၼ်ႇပဵၼ် ႁဝ်းၵိုင်ႇတၢၼ်ႇ ႁဝ်းထုၵ်ႇလီႁဵတ်းယူႇ ပေႃးဢမ်ႇပဵၼ်ၸိူင်ႉၼၼ်ၼႆ မၼ်းမိူၼ်ၼင်ႇ ၵႂၢင်ၽၢၼ်းၼေႃႈ မိူၼ်ၵႂၢင်မိူၼ်ၽၢၼ်းၼေႃႈ လဵၼ်ႈလႄႇယူႇၼႂ်းလွႆဝေႇပုင်ႇရႃႉ လွႆလႅၼ်မီးရတၼႃႇၵႅဝ်ႈမျၢတ်ႈ ၶႅမ်ႉလႅပ်ႈၼႃႇ ဢမ်ႇႁူႉၸၵ်းရတၼႃႇၵႅဝ်ႈမျၢတ်ႈဝႃႈ မၼ်းၵေႃႈယဵပ်ႇၵႂႃႇယဵပ်ႇမႃး ၸိူင်ႉၼၼ်လႆႈႁင်းဝႃႈ။ ပေႃးႁဝ်းၵိူတ်ႇမႃးၺႃးလွႆ ထူပ်းၺႃးလွႆဝေႇပုင်ႇရႃႉ လွႆသႅင် လွႆၵႅဝ်ႈဢွၵ်ႇႁဝ်းဢႃႈ လွႆၵႅဝ်ႈလွႆသႅင် ပဵၼ်ႁင်းၼႃႇ ရတၼႃႇၵႅဝ်ႈမျၢတ်ႈသၢမ်ပိူင်ဝႃႈ။ ဢၼ်ၼႆႉပဵၼ်သႅင်ၸႅတ်ႈဝႃႈ ပဵၼ်သႅင်မဵဝ်းတီႈဢၼ်ပိူၼ်ႈၸၢင်ႈယႃႉ ၸၢင်ႈလၵ်ႉ ၸၢင်ႈၸူၼ် ၸၢင်ႈႁိမ်ၵၼ်ဝႃႈ။ ႁဝ်းဝႃႈၼႂ်းမိူင်းတႆးႁဝ်းၼၼ်ႉ သႅင်မိူင်းၵုတ်ႈလႄႈသင် သႅင်မိူင်းသူႈလႄႈသင်ၼႆႉ ပိူၼ်ႈႁိမ်ၵၼ်ၼေႃႈ။ ပိူၼ်ႈပၼ်ႁဝ်းၼႃႇ မီးၵူၼ်းဢၼ်ၼႃႇ မီးၵွင်ႈမီးၼၢတ်ႈၵၼ်ၼႃႇ ဢၼ်ပိူၼ်ႈလႆႈ ပိူၼ်ႈယင်းၸၢင်ႈႁိမ်ၵၼ်ၼေႃႈ ၸၢင်ႈၶႃႈ ၸၢင်ႈၽၼ်း ၸၢင်ႈႁႅမ်ၵၼ်ၼေႃႈ။ ဝေႃႇၽႂ်ဝေႃႇမၼ်း ၶုမ်ၽႂ်ၶုမ်မၼ်းၼေႃႈ ဢမ်ႇသၢင်ႇထုၵ်ႇ။ ၶုတ်းၶဝ်ႈၵႂႃႇလိုၵ်ႉလိုၵ်ႉၼႆ ပေႃးဝႃႈမၼ်းၵူၼ်ႇမၼ်းပင်းမႃးၵေႃႈတၢႆဢႃႈၼႃႇ တၢင်းၼႂ်း ယူႇတၢင်းၼႂ်းၼႃႇ လိၼ်ထူမ်ပႅတ်ႈၼႆၸိူင်ႉၼႆ ႁဝ်းၵေႃႈႁၼ်မႃးလူး ႁၼ်မႃးၼမ်ၼမ်ဢႃႈ။ ၵႃႈၸူဝ်ႈတီႈလႆႈၵႅဝ်ႈလႆႈသႅင်ၼႆႉ ပေႃးတိတ်းယႃႈ ပေႃးယွင်ႇပေႃးဝႃႈ ပေႃးပဵၼ်ၵူၼ်းၶီႈယုၵ်ႉၶီႈယႃႈယွၼ်ႉမၼ်း ပေႃးတၢႆယွၼ်ႉမၼ်းၼႃႇ ႁဝ်းၵေႃႈႁၼ်မႃးတႂ်ႈတႃ။ ဢၼ်ၼၼ်ႉၼႆႉ မၼ်းၸၢင်ႈမီး ၵူၼ်းႁိမ် ၵူၼ်းယႃႉ ၵူၼ်းလၵ်ႉ ၵူၼ်းၸူၼ်ဝႃႈ။ ၵူၺ်းၵႃႈ ရတၼႃႇ ဢၼ်တီႈႁဝ်းဝႃႈၼၼ်ႉ ရတၼႃႇသင်လႃႇၼႆ ဢၼ်ႁဝ်းဝႃႈ ရတၼႃႇၵႅဝ်ႈမျၢတ်ႈသၢမ်ပိူင် ဢၼ်ဝႃႈၼၼ်ႉ ၽြႃးရတၼႃႇ တြႃးရတၼႃႇ သင်ႇၶႃႇရတၼႃႇ ၼၼ်ႉၼႃႇ။ ၽြႃးရတၼႃႇ ဝႃႈၼၼ်ႉ ႁဝ်းယုမ်ႇယမ်လွင်ႈသင် ယုမ်ႇယမ်ႁုၼ်ႇႁၢင်ႈႁႃႉ ယုမ်ႇယမ်တူဝ်ၸဝ်ႈသပႆႇ ပိုၼ်းၸဝ်ႈသပႆႇၼႃႇလႄႈ လီဝႆႈလီသႃ ဢင်ႇၵႃႇလၵ်ႉၶၼႃႇၸဝ်ႈ 32 ၼႆႉ မီးတီႈႁိတီႈၼႄးလႄႈ ႁဝ်းယုမ်ႇယမ်ႁႃႉ။ ၼၼ်ႉၵေႃႈ တီႈပၼ်ၸူၵ်ႈပၼ်လၢပ်ႈႁဝ်းလႄႈ ႁဝ်းယုမ်ႇယမ်ႁႃႉ။ ဢၼ်ၼႆႉပိူင်ၼိုင်ႈ။ ဢၼ်တြႃးၼၼ်ႉလူးၼႆႉ ႁဝ်းယုမ်ႇယမ် ယွၼ်ႉပိူဝ်ႈဝႃႈ မၼ်းယူႇၼႂ်းပပ်ႉ ၼႂ်းလိၵ်ႈ ၼႂ်းလၢၼ်း ပိူၼ်ႈၶႅပ်းဝႆႉၼႂ်းမၢၵ်ႇႁိၼ်လႄႈ ႁဝ်းယုမ်ႇယမ်ႁႃႉ။ ၼၼ်ႉၵေႃႈ သင်ႇၶႃႇဝႃႈၼၼ်ႉၵေႃႈ ပိူဝ်ႈဝႃႈ ဝႆႈၽႃႈသင်ႇၵၢၼ်းလႄႈ ၼုင်ႈၽႃႈလိူင် ၽႃႈၵမ်ႇ ၼုင်ႈၽႃႈၵႅၼ်ႇ ၽႃႈၽၢတ်ႇ ၽႃႈသင် ၸိူဝ်းၼၼ်ႉလႄႈ ႁဝ်းယုမ်ႇယမ်ႁႃႉၼႆ။ ဢၼ်ၼႆႉၵေႃႈ မၼ်းလီဝူၼ်ႉဝႆႉလီလီၼင်ႇၵဝ်ႇ။ ပေႃးႁဝ်းဢမ်ႇဝူၼ်ႉထတ်းသၢင်တူၺ်းၼႆၵေႃႈ ပိူဝ်ႈဝႃႈ ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၼႆႉ ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၼႆႉ ပေႃးပဵၼ်ပုတ်ႉထသႃႇသၼႃႇဢၼ်ၸႅတ်ႈၼႆႉ တေလႆႈမီးပိင်ႇၺႃႇ တေလႆႈထတ်းသၢင်တူၺ်းဝႃႈ ပိင်ႇၺႃႇဝႃႈၼၼ်ႉ ဢမ်ႇၸႂ်ႈဝႃႈ ႁဵၼ်းဢဝ်ၼႂ်းလိၵ်ႈၼႂ်းလၢႆးလႄႈ တွင်း မိုတ်ႈတိုဝ်းၵမ်ဝႆႉလႄႈ ပိင်ႇၺႃႇလွင်ႈဢၼ်ပၢႆးႁဵတ်းပၢႆးမေႃပၢႆးလၢတ်ႈၼႆႉ ဢမ်ႇၸႂ်ႈ။ ပိင်ႇၺႃႇလွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈ ႁၼ်သၽႃႇဝတြႃးဢၼ်မၢၼ်ႇမႅၼ်ႈ ၼၼ်ႉၸင်ႇႁွင်ႉပဵၼ်ပိင်ႇၺႃႇဝႃႈ။ ဢၼ်ႁဝ်းယုမ်ႇယမ် ၵႅဝ်ႈမျၢတ်ႈရတၼႃႇ ၵႅဝ်ႈမျၢတ်ႈသၢမ်ပိူင်ၼၼ်ႉ ဢမ်ႇၸႂ်ႈဝႃႈယုမ်ႇယမ်မႃး ယွၼ်ႉပိူဝ်ႈဝႃႈ ပိူၼ်ႈဢဝ်ငိုၼ်းႁဵတ်း ၶမ်းႁဵတ်းၼႆႉ ပိူၼ်ႈဢဝ်ၵႅဝ်ႈဢဝ်သႅင်ႁဵတ်းၼႆႉ မၼ်းလီလူလီတူၺ်း မီးဢင်ႇၵႃႇလၵ်ႉၶၼႃႇတဵမ်ထူၼ်ႈၼႆႉ ႁဝ်းၸင်ႇလႆႈယုမ်ႇယမ်ႁႃႉ။ ဢၼ်ၼႆႉၵေႃႈ သမ်ႉလီထၢမ်လီႁူႉတူၺ်းၼင်ႇၵဝ်ႇ။ မၢင်ၽွင်ႈမၢင်ပွၵ်ႈၼႆႉၵေႃႈ လုၵ်ႈဢွၼ်ႇမိူဝ်ႈလဵဝ်ၼႆႉ ပေႃးဢမ်ႇလႆႈႁဵၼ်းလႆႈႁူႉမႃး တႄႉတႄႉၼၼ်ႉၼၼ်ႉၼႆႉ ၶဝ်ဢမ်ႇႁူႉယဝ်ႉဢႃႈ။ ဢၼ်ၶဝ်ယုမ်ႇယမ်ၽြႃးၼႆႉ ယုမ်ႇယမ်ယွၼ်ႉပိူဝ်ႈဝႃႈ ဢေႃႈ ၽြႃးၼႆႉ တေလႆႈၼင်ႈၼိမ်ၼိမ်ယိမ်ႉဝႆႉ။ မၢင်ၽြႃးၵေႃႈ ဢဝ်ၵမ်ႈၼမ်တႄႉ ဢဝ်မိုဝ်းၶွၼ်ၼိုင်ႈတၢင်ႇတတ်း မိုဝ်းၶွၼ်ၼိုင်ႈသမ်ႉ ဢဝ်တဝ်ႉႁူဝ်ၶဝ်ႇ ဢဝ်ဝၢင်းဝႆႉၼိူဝ်ႁူဝ်ၶဝ်ႇ။ ၵမ်ႈၼမ်ၼႆႉ မၼ်းတေပဵၼ်ၸိူင်ႉၼၼ်။ ၼၼ်ႉၵေႃႈ ၼင်ႈသမႃႇထိၸိူင်ႉၼၼ်။ ယဝ်ႉၵေႃႈ တေဢမ်ႇမိူၼ်ပိူၼ်ႈၼႃႇ။ ၶူၼ်ႁူဝ်ၵေႃႈ တေဢမ်ႇမိူၼ်ၵူၼ်းယူဝ်းယူဝ်းၸိူင်ႉၼၼ်လႄႈ ၵေႃႈ ပေႃးယုမ်ႇယမ် ဢေႃႈ ၼႆႉပဵၼ်ႁုၼ်ႇႁၢင်ႈၽြႃးလႄႈ ယုမ်ႇယမ်ႁႃႉ ၸိူင်ႉႁိုဝ်ၼႆ ဢမ်ႇၸႂ်ႈဝႃႈ ႁၼ်မႃးတင်ႈတႄႇ မိူဝ်ႈလဵၵ်ႉလဵၵ်ႉလႄႈ ပေႃႈထဝ်ႈမႄႈထဝ်ႈ ပူႇယႃႈတႃၼၢႆးဢွၼ်ႇ ႁဵတ်းဝႆႉလႄႈ မီးလွင်ႈတၢင်းယုမ်ႇယမ်ဝႃႈ ပေႃးပဵၼ်ၽြႃးယူႇၼႂ်းဝိႁၢၼ် ဢမ်ႇၸႂ်ႈဝႃႈ ၽြႃးၵိုင်ႇဝိႁၢၼ် ၽြႃးၼႆႉ ႁိုင်ပေႃးၵိုင်ႇသႃလႃး ၵိုင်ႇဝိႁၢၼ်ၼႆႉ ဢမ်ႇၸႂ်ႈၼင်ႇၵဝ်ႇ။ ပေႃးဝႃႈမၼ်းမီးလွင်ႈတၢင်းယုမ်ႇၵမ်ႈၼမ်ၼႆႉ မၼ်းဢမ်ႇပေႃးႁူႉၸိူင်ႉၼၼ်။ ဢၼ်မၼ်းမၢၼ်ႇမႅၼ်ႈသိုဝ်ႈၸႂ်ႈ တီႈမၼ်းပဵၼ်ပရမတ်ႉတႄႉတႄႉလူး။ ႁဝ်းဝႆႈၽြႃးၼႆႉၵေႃႈ ႁႂ်ႈပေႃးလႆႈထူပ်းၽြႃး၊ ႁဝ်းဝႆႈတြႃးၼႆႉၵေႃႈ ႁႂ်ႈပေႃးလႆႈထူပ်းတြႃး၊ ႁဝ်းဝႆႈသင်ႇၶႃႇၼႆႉၵေႃႈ ႁႂ်ႈပေႃးလႆႈထူပ်းသင်ႇၶႃႇ။ ဝႆႈၽြႃး ႁႂ်ႈထူပ်းတြႃး ၸိူင်ႉႁိုဝ်ၼႆ ၵွပ်ႈပိူဝ်ႈဢၼ်ႁဝ်းမီးလွင်ႈတၢင်းယုမ်ႇယမ် ပုတ်ႉထၽြႃးပဵၼ်ၸဝ်ႈၼႆႉ ၵွပ်ႈပိူဝ်ႈဝႃႈ မၼ်းၸဝ်ႈၼႆႉ မေႃသင်ႇမေႃသွၼ် မေႃၸီႉၼႄဝေႇၼေယျသတ်ႉတဝႃႇ တင်းမူတ်းတင်းသဵင်ႈ ၼႂ်းၽီသၢင်သတ်းၵူၼ်းၼၼ်ႉ ပဵၼ်ၸွမ်ပိူၼ်ႈတင်းသဵင်ႈ၊ မီးၼိုင်ႈၵူၺ်း ဢမ်ႇမီးသွင်။ ၼႂ်းလုမ်ႈၾႃႉတင်းမူတ်းတင်းသဵင်ႈ ၼႂ်းလေႃးၵထၢတ်ႈ 10,000 100,000 လေႃးၵထၢတ်ႈၼၼ်ႉ မီးၽႂ်ၶိုၵ်ႉတွၼ်းၼိူဝ် ပုတ်ႉထၽြႃးပဵၼ်ၸဝ်ႈႁဝ်း။ လွင်ႈသင်ႇလွင်ႈသွၼ်ၵေႃႈ မေႃသင်ႇမေႃသွၼ် တႃႇတေပိၵ်ႉဢပႄႇသီႇၵုမ်ႇမီႇ ၵွပ်ႈပိူဝ်ႈဢိၼ်ႇၼူႇၼိူဝ် ဝေႇၼေယျသတ်ႉတဝႃႇလႄႈ ပိၵ်ႉသင်ႇသွၼ် ဢရိယသဵတ်ႈၸႃႇ သဵတ်ႈၸႃႇဢၼ်မၢၼ်ႇမႅၼ်ႈယူႇသီႇပိူင် ဢၼ်မၼ်းမၢၼ်ႇမႅၼ်ႈသိုဝ်ႈၸႂ်ႈ မီးတီႈၽိတ်းတီႈပိူင်ႈၼၼ်ႉ ပုၼ်ႈတႃႇ တႃႇတေႁူႉႁၼ်သဵတ်ႈၸႃႇတြႃးယဝ်ႉလႄႈ ပိၵ်ႉပႅတ်ႈဢပႄႇသီႇၵုမ်ႇမီႇလႄႈ ဢၼ်ၼႆႉမၼ်းပဵၼ်ၶေႃႈလမ်ႇလွင်ႈ လိူဝ်ပိူၼ်ႈတင်းမူတ်းတင်းသဵင်ႈ။ ပဝ်ႉမၢႆဢၼ်သုင်သုတ်းၶွင်ပုတ်ႉထၽြႃးပဵၼ်ၸဝ်ႈၼႆႉ တီႈၵႄႇသုတ်းမၼ်း သင်ႇသွၼ်ဝႃႈ ပေႃးမီးၸႂ်လွင်ႈ လေႃးၽ တေႃးသ မေႃးႁ မႃႇၼ တိတ်ႉထိ ၽိတ်းသိၼ်ၽိတ်းထမ်းၼႆႉ တေဢွၼ်လူင်းတၢင်းတႂ်ႈ။ ဢၼ်ၼႆႉ ဢမ်ႇလီႁဵတ်းလီပဵၼ်ၼႃႇ။ ၵွပ်ႈပိူဝ်ႈသင်လႄႈ သမ်ႉသွၼ်သင်ႇလူႇလႃႇ။ ဢၵုသူဝ်ႇ တၢင်းဢၼ်ဢမ်ႇလီ ဢမ်ႇလူဝ်ႇဝႃႈဢၼ်မႂ်ႇတိူဝ်ႉဝႃႈ။ ဢၵုသူဝ်ႇဢၼ်ၵဝ်ႇ တီႈဢၼ်ႁဝ်းယၢမ်ႈဝူၼ်ႉ လွင်ႈတၢင်းဢၵုသူဝ်ႇ လွင်ႈတၢင်းဢၼ်ဢမ်ႇလီ ဢၼ်ၵဝ်ႇၵဝ်ႇႁဝ်းၼၼ်ႉ တွၼ်ႈၼႃႇ ဢဝ်ဝူၼ်ႉၵေႃႈ ယႃႇပေဝူၼ်ႉဝႃႈ ဢၼ်ၵဝ်ႇၼၼ်ႉ လၢတ်ႈၵေႃႈ ယႃႇပေလၢတ်ႈယဝ်ႉဝႃႈ။ ပေႃးမၼ်းပဵၼ်လွင်ႈဢၼ်ဢမ်ႇလီ ဢၼ်ႁဝ်းလႆႈႁဵတ်းဝႆႉ ဢၼ်ၵဝ်ႇၵဝ်ႇၼၼ်ႉ ဝူၼ်ႉၵေႃႈဢမ်ႇလီဝူၼ်ႉဝႃႈ၊ လၢတ်ႈၵေႃႈၶႅၼ်းဢမ်ႇလီလၢတ်ႈဝႃႈ၊ ႁဵတ်းၵေႃႈၶႅၼ်းဢမ်ႇလီႁဵတ်းဝႃႈ။ ဢၼ်ႁဝ်းယၢမ်ႈႁဵတ်းယူႇ မိူဝ်ႈယူႇသေႇသေႇၼၼ်ႉ ပေႃးမၼ်းပဵၼ်လွင်ႈတၢင်းဢၼ်ဢမ်ႇလီၼၼ်ႉ ယႃႇပေဢဝ်မႃးဝူၼ်ႉ မႃးလၢတ်ႈ မႃးႁဵတ်းထႅင်ႈၼႃႇ ၼႆဝႃႈ။ ၵမ်းၼႆႉ ဢၵုသူဝ်ႇမႂ်ႇ တီႈဢၼ်ယၢမ်ႈပႆႇယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းၼၼ်ႉ ယႃႇပေၶိုင် ယႃႇပေဝူၼ်ႉလႃးလႃးဝႃႈ။ လွင်ႈတၢင်းဢၼ်ဢမ်ႇလီ လွင်ႈတၢင်းဝူၼ်ႉဢမ်ႇလီ လၢတ်ႈဢမ်ႇလီ ႁဵတ်းဢမ်ႇလီၼၼ်ႉ ၵမ်းၼႆႉ ၵုသူဝ်ႇမႂ်ႇ တီႈဢၼ်ႁဝ်းဢမ်ႇပႆႇယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းၼၼ်ႉ ၶတ်းၸႂ်ဝူၼ်ႉလႄႈ ၶတ်းၸႂ်လၢတ်ႈလႄႈ ၶတ်းၸႂ်ႁဵတ်းလႄႈ ဢၼ်ႁဝ်းဢမ်ႇပႆႇယၢမ်ႈႁဵတ်းႁိုဝ်ပွၵ်ႈၼၼ်ႉ ၵမ်းၼႆႉ ၵုသူဝ်ႇၵဝ်ႇ တီႈဢၼ်ႁဝ်းယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းဝႆႉသေႇသေႇၼၼ်ႉၼႆႉ ၶိုဝ်းပႂ်ႉပႃးၸွမ်းတူဝ်ႁဝ်းသေႇသေႇ။ ပေႃးမႃးဝူၼ်ႉထတ်းသၢင်တူၺ်းၼႆၵေႃႈ ပွင်ႇဝႃႈ ဢၵုသူဝ်ႇၼႆႉ လွင်ႈၵဝ်ႇၵေႃႈယဝ်ႉ လွင်ႈမႂ်ႇၵေႃႈယဝ်ႉဢႃႈ။ တေႃႈၼင်ႇဝူၼ်ႉၼႆ လၢတ်ႈလႄႈႁဵတ်းၼႆႉ ဢမ်ႇလီႁဵတ်းလႃးလႃးၼႆၼႃႇ ၽြႃးပဵၼ်ၸဝ်ႈဝႃႈ။ ၵုသူဝ်ႇမႂ်ႇတႄႉ ႁဝ်းယင်းပႆႇယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းၼႆႉ ဢွၼ်ဝူၼ်ႉ ဢွၼ်လၢတ်ႈ ဢွၼ်ႁဵတ်းလႄႈၼႆႉ ၵုသူဝ်ႇမႂ်ႇ မၼ်းပဵၼ်ႁႅင်းလႃႈ။ ဢၼ်ႁဝ်းမႃးၵျၢင်ႉၵိုတ်းၵမ် ၽွင်းယၢမ်းလဵဝ်ၼႆႉ ၼႆႉပဵၼ်ၵုသူဝ်ႇမႂ်ႇ တီႈႁဝ်းပႆႇယၢမ်ႈႁဵတ်းပွၵ်ႈ။ သင်ဝႃႈႁဝ်းယၢမ်ႈႁဵတ်းယၢမ်ႈလႆႈမႃးယဝ်ႉၼႆၵေႃႈ ႁဝ်းဢမ်ႇမႃးထူပ်းၵၼ်ၼႆဝႃႈ ၵႂႃႇၸွမ်းၽြႃးမူတ်းယဝ်ႉ။ ၼၼ်ႉၼႃႇ ၵူၼ်းၸိူဝ်းၼႆႉ ႁွင်ႉပဵၼ်ၵုသူဝ်ႇမႂ်ႇ။ ၵုသူဝ်ႇၵဝ်ႇ တီႈႁဝ်းယၢမ်ႈႁဵတ်းဝႆႉၼၼ်ႉ ဢၼ်ဢွၼ်ႁဝ်းမႃးပဵၼ်ၵူၼ်းၼႆႉ ဢၼ်ၼၼ်ႉၼႃႇ ၵုသူဝ်ႇၵဝ်ႇႁဝ်းလႆႈႁဵတ်းဝႆႉဢႃႈ ႁဝ်းၸင်ႇလႆႈမႃးၵိူတ်ႇပဵၼ်ၵူၼ်းၼႃႇ။ ၵွပ်ႈပိူဝ်ႈႁဝ်းမီးသိၼ်သီႇလ ႁဝ်းၸင်ႇလႆႈမႃးၵိူတ်ႇပဵၼ်ၵူၼ်းၼႃႇ။ ႁဝ်းမီးလွင်ႈတၢင်းတႃႇၼ မီးသိၼ်သီႇလဝႆႉၼႆႉ ဢွၼ်ႁဝ်းမႃးပဵၼ် ၵႃႇမၵုသူဝ်ႇၼၼ်ႉ ဢွၼ်ႁဝ်းမႃးပဵၼ်ၸိူင်ႉၼႆ။ ၵွပ်ႈပိူဝ်ႈၼၼ်ၼႃႇ ပုတ်ႉထၽြႃးပဵၼ်ၸဝ်ႈႁဝ်းၼႆႉ ပေႃးတေမွၵ်ႇၼႄၵုင်ႇၵျေးၸူး ဢၼ်မုၼ်ၶမ်းၽြႃးပဵၼ်ၸဝ်ႈၼႆႉ မၼ်းၼမ်လႃႇဝႃႈ။ ၸဝ်ႈသုတ်းသဵင်ႈပွၵ်ႈဝႃႈ ၵုင်ႇၵျေးၸူးၽြႃးပဵၼ်ၸဝ်ႈၼႆႉ ဢမ်ႇၸႂ်ႈဝႃႈ ၶျွတ်ႈဢဝ်ၵူၼ်းၵူၺ်း ဝေႇၼေယသတ်ႉတဝႃႇ တီႈၵႄႇသုတ်းမၼ်းၼၼ်ႉၼႃႇ တီႈတၢင်ႇသုတ်းမၼ်းၼၼ်ႉၼႃႇ တီႈၵႄႇသုတ်းမၼ်းၼၼ်ႉ သင်ႇသွၼ်ၸီႉၼႄသဵၼ်ႈတၢင်းဝႃႈ ၼင်ႇႁိုဝ်လႄႈ တေပိၵ်ႉဢပႄႇသီႇပုမ်ႇမီႇလႆႈၼၼ်ႉ ၵွပ်ႈပိူဝ်ႈမၼ်းတုၵ်ႉၶၶၢၼ်ၸႂ်တႄႉလူး။ ပႄႇသီႇပုမ်ႇမီႇၼႆႉ ႁဝ်းပႆႇႁၼ်လၢႆလၢႆတိူဝ်ႉၼႆၵေႃႈ ဢၼ်ၸႃႉပဵၼ်သတ်းတိရိတ်ႉသၢၼ်ႇ ပဵၼ်ပဵတ်ႉတႃႇ ဢသုရၵၢႆႇ ႁဝ်းဝႃႈပႆႇႁၼ် ဢသုရၵၢႆႇ ပဵတ်ႉတႃႇ လၢႆလၢႆတိူဝ်ႉၼႆၵေႃႈ ဢၼ်သတ်ႉတဝႃႇၼႆႉ ႁဝ်းႁၼ်ယူႇၼႃႇ ပဵၼ်ႁိုဝ် မၼ်းပျေႃႇႁႃႉ မၼ်းမူၼ်ႈႁႃႉ မၼ်းမီးမိူဝ်ႈဢၼ်ၵူဝ်ဢၼ်ႁႄႉ ၵူၺ်းၵူၺ်းၼႃႇ ဢမ်ႇဝႃႈပဵၼ်သိူဝ်ပဵၼ်မီ ႁဝ်းၵေႃႈၵႂႃႇတူၺ်းၼႂ်းၵၢၼ်တူၺ်းၼေႃႈ။ ပဵၼ်တူဝ်ထိူၼ်ႇတူဝ်ပႃႇ ၵူၺ်းၵူၺ်းလူးၼၼ်ႉ မၼ်းပဵၼ်ၵႂႃႇ ယၢပ်ႇမႃးတီႉသေၼႂ်းၶွၵ်ႈလႄႈ ဢဝ်ၶၢႆၼၼ်ႉ မီၵေႃႈမီးလူး ၵႂၢင်ၵေႃႈမီး ၽၢၼ်းၵေႃႈမီးၼႃႇ။ မၼ်းသိူဝ်းသႃႇၸႂ်လႆႈၼႃႇ ပဵၼ်သတ်ႉတဝႃႇၵေႃႈ မၼ်းၵူဝ်ႁႄႉယူႇ မၼ်းမီးၵူၼ်းဢၼ်ပေႉမၼ်းယူႇၼႃႇ မၼ်းပဵၼ်ၼၼ်။ တီႈၵႄႇသုတ်းမၼ်း တီႈသုင်သုတ်းမၼ်းၼႆၵေႃႈ ယိူင်းၸူးၶွင်ပုတ်ႉထႁဝ်းၼၼ်ႉ ၶိုဝ်းလႆႈႁွတ်ႈၸွတ်ႇထိုင်မိူင်းၼိပ်ႉပၢၼ်ႇ တီႈၵတ်းယဵၼ်ဝႃႈ။ ႁွတ်ႈၸွတ်ႇထိုင်မိူင်းၼိပ်ႉပၢၼ်ႇ တီႈၵတ်းယဵၼ်ၼၼ်ႉ ပဵၼ်သင်လႃႇ။ ပဵၼ်ယႃႈ ယႃဢမ်ႇတၢႆဝႃႈ။ ဢၼ်ၼႆႉၵေႃႈ လူဝ်ႇၶတ်းၸႂ်ႁႂ်ႈမၼ်း ႁူႉႁၼ်ပွင်ႇၸႅင်ႈလႅင်းၸႂ်ၵႂႃႇ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈ မီးလွင်ႈတၢင်းၵုင်ႇၵျေးၸူး မီးတီႈယဝ်ႉတီႈသုတ်းတီႈသဵင်ႈလႄႈ ပွင်ႇဝႃႈ ဢၼ်ႁဝ်းဝႆႈယူႇၵူႈဝၼ်းဝၼ်းၼၼ်ႉ ႁဝ်းၶုၵ်းၸႂ်လႆႈၵုင်ႇၵျေးၸူးဢၼ်ၼႆႉလႄႈ ပေႃးႁဝ်းဝႆႈၼႆႉယဝ်ႉဝႃႈ ၵေႃႈၼႆ ဝႃႇတပုတ်ႉထၽြႃးပဵၼ်ၸဝ်ႈႁဝ်းလူးၼႆႉ သမ်ႉပဵၼ်ဝႃႇတသင်ၼႆႉ ပေႃးႁွတ်ႈပၢႆမၼ်းတႄႉတႄႉၼၼ်ႉ ဝႃႇတပုတ်ႉထႁဝ်းၼႆႉ ပဵၼ်ဢၼတ်ႉတ။ ၵႂၢမ်းသွၼ်ၽြႃးပဵၼ်ၸဝ်ႈၼႆႉ ယဝ်ႉတီႈဢၼတ်ႉတ။ ၼႂ်းႁဵတ်ႇႁၢင်ႈဢၵျွင်းသုၶႁဝ်းဝႃႈ မၵ်ႉၵသဵတ်ႈၸႃႇၼႆႉ မၼ်းပဵၼ်ဢၼတ်ႉတၵမ်းလဵဝ်။ ၼိုင်ႈ ၵေႃႈၼႆ သွင်မႃးၼႆႉ ထမ်းၵႂၢမ်းသွၼ်ၶွင်ပုတ်ႉထၽြႃးပဵၼ်ၸဝ်ႈၼၼ်ႉလူး ပဵၼ်သင် ထမ်းမၼ်းဝႃႈၼၼ်ႉ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ၼႆႉ၊ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ။ ၼႂ်းသၸ်ႉၸဝႃႇ တင်းမူတ်းတင်းသဵင်ႈၼႆႉ ႁူႉဝႃႈ မၼ်းဢမ်ႇမၼ်ႈၵိုမ်းႁေဢၼ်၊ ယွၼ်ႉပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းႁေဢၼ်ၼႆႉ မၼ်းပဵၼ်ၵွင်တုၵ်ႉၶၼႆႉ တေၶႂ်ႈၵႂႃႇ သူးတွင်းမုင်ႈမွင်း ၶႂ်ႈလႆႈဢီႈသင်လႃႇ ၶႂ်ႈဝႃႈၸိူင်ႉၼၼ်ၼႃႇ။ ဢၼ်လီတႄႉတႄႉၼႆႉၵေႃႈ ဢသၢၵ်ႈယၢဝ်း လီလိူဝ်ဢသၢၵ်ႈယၢဝ်းၼႆႉၵေႃႈ ၼၢၼ်းတၢႆ၊ ဢၼ်မၼ်းၶႅမ်ႉလႅပ်ႈလိူဝ်သေၼၢၼ်းတၢႆၼႆႉ ပဵၼ်ယႃႈ ယႃဢမ်ႇတၢႆ။ ယႃႈ ယႃဢမ်ႇတၢႆၼႆႉ ပဵၼ်သင်လႃႇ၊ ပဵၼ်ဢၼတ်ႉတ။ ထမ်းတင်းမူတ်းတင်းသဵင်ႈလူး ပဵၼ်သင်ၼႆႉ သပ်ႉပေႇ ထမ်ႇမႃႇ ဢၼတ်ႉတႃႇ၊ ဢၽိထမ်ႇမ 42,000၊ သုတ်ႉတၼ်ႇတ 21,000၊ ဝိၼယ 21,000 ၼႆႉ ထမ်း 84,000 ၼႆႉ ပဵၼ်ဢၼတ်ႉတ။ ဢၼ်ၼႆႉ ပေႃးႁဝ်းၶုၵ်းၸႂ်လႆႈထမ်းတြႃးမိူဝ်ႈလႂ်ၼႆၵေႃႈ ႁဝ်းၶုၵ်းၸႂ်လႆႈ ဢေႃႈ ဝႃႇတပုတ်ႉထၽြႃးပဵၼ်ၸဝ်ႈၼႆႉ ပဵၼ်ဢၼတ်ႉတလူးၼႆ။ ဢၼ်ၼႆႉ ႁဝ်းဝႆႈၺႃးဢတႃႇ ဝႆႈၺႃးယတၼႃႇ၊ မိူဝ်ႈၸဝ်ႈဝႆႈၺႃး ပုတ်ႉထယတၼႃႇ ထမ်ႇမယတၼႃႇ။ ၵမ်းၼႆႉ ဝၼ်းပုတ်ႉထၽြႃးပဵၼ်ၸဝ်ႈႁဝ်းလူး သမ်ႉပဵၼ်ဝၼ်းသင်ၼႆ ဝၼ်းလိူၼ်ႁူၵ်းမူၼ်း။ ဝၼ်းထမ်ႇမတြႃးၽြႃးပဵၼ်ၸဝ်ႈၼၼ်ႉလူး ၽြႃးပဵၼ်ၸဝ်ႈႁေႃးတြႃး ဢွၼ်တၢင်းသုတ်းၼႆႉ မိူဝ်ႈလႂ်၊ မိူဝ်ႈလိူၼ်ပႅတ်ႇမူၼ်း။ ၵမ်းၼႆႉ မီးၽြႃးတြႃး မီးၽြႃးတြႃးယဝ်ႉၼႆ မီးသင်ႇၶႃႇၵေႃႈ ဢမ်ႇပႆႇမီးသၢၵ်ႈသေႇတိူဝ်ႉ။ ဝႃႈပုတ်ႉထႁဝ်းၼႆႉ ပဵၼ်ၽြႃးယဝ်ႉၼႆ မီးၵူၼ်းဢၼ် ဢႃႇမၶၢမ်ႇတိူဝ်ႉ ပိူၼ်ႈႁွင်ႉဝႃႈ မီးၵူၼ်းဢၼ်ႁွင်းႁပ်ႉတိူဝ်ႉဝႃႈ ပဵၼ်ပုတ်ႉထတႄႉဝႃႈ ပဵၼ်ထမ်းတႄႉဝႃႈၼႆ ဢမ်ႇပႆႇမီးတိူဝ်ႉဝႃႈ ပေႃးဢမ်ႇမီးသၢၵ်ႈသေႇ။ ထိုင်မႃးမိူဝ်ႈလိူၼ် 8 လွင်ႈ 1 ၶမ်ႈ ၸဝ်ႈၵေႃးတၺ ၼႂ်းၸုမ်းပၼ်ႇၸဝၵ်ႉၵီႇႁႃႈၸဝ်ႈၼၼ်ႉ မိူဝ်ႈလိူၼ် 8 မူၼ်းၼၼ်ႉ ပုတ်ႉထၽြႃးပဵၼ်ၸဝ်ႈႁဝ်း ႁေႃးတြႃးထမ်ႇမၸၵ်ႉၼၼ်ႉ ယိူင်းၸူးထိုင်ၽီထိုင်သၢင်ၶဝ်၊ ၽီသၢင်ၶဝ်ပေႃးလႆႈတြႃးၵႂႃႇၼမ်။ ၵမ်းၼႆႉ ၸဝ်ႈၵေႃးရၼ်ႇယၼၼ်ႉ ပဵၼ်သေႃးတႃႇပၼ်ႇ ဢမ်ႇပႆႇပဵၼ်ရႁၼ်းတႃႇတိူဝ်ႉ။ ၵမ်းၼႆႉ ထိုင်မႃးမိူဝ်ႈလိူၼ် 8 လွင်ႈ 1 ၶမ်ႈၼၼ်ႉ ၸဝ်ႈၵေႃးရၼ်ႇယၼႆႉ ၸင်ႇတေလႆႈပဵၼ်ရႁၼ်းတႃႇၵႂႃႇ။ ပဵၼ်ရႁၼ်းတႃႇၵႂႃႇၼႆႉ ယွၼ်ႉပိူဝ်ႈသင်လႄႈပဵၼ်ၵႂႃႇ၊ ၵွပ်ႈပိူဝ်ႈလႆႈမႃးထွမ်ႇငိၼ်းတြႃး ဢၼတ်ႉတလၵ်ႉၶၼသုတ်ႈ ဢၼ်ႁဝ်းမႃးႁဵတ်းၵၼ် ၽွင်းယၢမ်းလဵဝ်ၼႆႉ။ ဢၼတ်ႉတလၵ်ႉၶၼသုတ်ႈၼၼ်ႉ ႁူႉဝႃႈ ၵပ်းၵၢႆႇလူၺ်ႈလွင်ႈသင်လႃႇ၊ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရ ပဵၼ်ဢၼတ်ႉတ။ ၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတ။ ပေႃးတေႁုပ်ႈၸူး ႁူဝ်မူတ်းမူတ်းသဵင်ႈသဵင်ႈၼႆၵေႃႈ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ဢမ်ႇၸႂ်ႈၽိတ်းပိူၼ်ႈ ပဵၼ်ၵဝ်ၵူၺ်း ဢၼတ်ႉတ။ မၼ်းယဝ်ႉၼႆၼႆၵူၺ်းၼင်ႇၵဝ်ႇ။ ၸဝ်ႈၵေႃးရၼ်ႇယ ပဵၼ်ရႁၼ်းတႃႇယဝ်ႉၼႆၵေႃႈ သင်ႇၶႃႇၼႆႉ ၸင်ႇတေၵိူတ်ႇၶိုၼ်ႈၼႃႇ။ ဝၼ်းလိူၼ် 8 လွင်ႈ 1 ၶမ်ႈၼၼ်ႉ သင်ႇၶႃႇယတၼႃႇ ၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ ယတၼႃႇၵႅဝ်ႈမျၢတ်ႈ သၢမ်ပိူင်သၢမ်ပႃး ပဵၼ်သၢၵ်ႈသေႇၶွင်ပုတ်ႉထၽြႃးပဵၼ်ၸဝ်ႈဝႃႈ ၽြႃးပဵၼ်ၸဝ်ႈၼႆႉ ပေႃးပွင်ႇၵႂၢမ်းတႆးႁဝ်းဝႃႈႁိုဝ်လႃႇ တြႃးတီႈၵဝ်ႁႃမႃးၼႆႉ မၼ်းပဵၼ်ဢၼတ်ႉတဢေႃႈ မႃးၶျိမ်းတူၺ်းလႄႈ ၵေႃႈလႆႈႁူႉႁၼ်ဢၼတ်ႉတဢေႃႈ။ မၼ်းၸဝ်ႈဝႃႈသေတႃႉၼႆႉ ပေႃးမၼ်းမီးၵူၼ်းပွင်ႇ မီးၵူၼ်းထိုင်ၼႆၵေႃႈ မီးၵူၼ်းႁွင်ႉႁပ်ႉဝႃႈ ၽြႃးပဵၼ်ၸဝ်ႈၼႆႉမီးတႄႉ ၽြႃးပဵၼ်ၸဝ်ႈၼႆႉႁူႉႁၼ်တြႃးတႄႉၼႆႉ မီးဝႃႈ။ ၵွပ်ႈပိူဝ်ႈၼၼ် ၸဝ်ႈၵေႃးရၼ်ႇယၼႆႉ လႆႈတြႃးဢွၼ်တၢင်းပိူၼ်ႈသုတ်း ၸင်ႇလႆႈႁွင်ႉႁပ်ႉဝႃႈ ၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ ယတၼႃႇၵႅဝ်ႈမျၢတ်ႈ သၢမ်ပိူင်သၢမ်ပႃးၼႆႉ ၽုတ်းပေႃႇမႃးယဝ်ႉ ၼႂ်းလုမ်ႈၾႃႉ။ ဢၼ်ၼႆႉပဵၼ်သႃႇသၼသၢၵ်ႈသေႇ။ ၵွပ်ႈပိူဝ်ႈသင်လႃႇ ႁဝ်းသမ်ႉမီးလွင်ႈတၢင်းယုမ်ႇယမ် သင်ႇၶႃႇယတၼႃႇ ဝႃႈၼၼ်ႉ ၵွပ်ႈပိူဝ်ႈဝႃႈ သင်ႇၶႃႇယတၼႃႇၼႆႉ မၼ်းၸႂ်ႈဝႃႈ ယုမ်ႇယမ်လွင်ႈဢၼ်ဝႆႈၽြႃး လွင်ႈသင်ႇၶႃႇ ယုမ်ႇယမ်လွင်ႈဢိၼ်ႇတရေႇ လွင်ႈယူႇလွင်ႈသဝ်း ဢမ်ႇၸႂ်ႈ။ ယုမ်ႇယမ်လွင်ႈ မေႃသင်ႇမေႃသွၼ် မေႃၸီႉမေႃသင်ႇမေႃသွၼ် မေႃၸီႉမေႃသင်ႇမေႃသွၼ် ၸိူဝ်းလႃႇ မေႃၸီႉမေႃသင်ႇမေႃသွၼ် မိူၼ်ဢၼ်ပုတ်ႉထၽြႃးပဵၼ်ၸဝ်ႈႁဝ်း လႆႈသွၼ်မႃးၼႆဝႃႈ 45 ဝႃႇ လုမ်းလုမ်းၼၼ်ႉ ၵႂၢမ်းသင်ႇၵႂၢမ်းသွၼ် လွင်ႈမေႃသင်ႇမေႃသွၼ်ၼႆႉ မီးယူႇသွင်ပိူင်။ ၵၢၼ်ဢၼ်သင်ႇၶႃႇတႃႇတေႁဵတ်းၼၼ်ႉ ၶၼ်ႇထထုရ လႄႈ ဝိပသ်သၼႃႇထုရဝႃႈ။ ၶၼ်ႇထထုရၼၼ်ႉၼႆႉ သမ်ႉတေလႆႈႁဵၼ်းဢဝ်ပရိယတ်ႉၼၼ်ႉ ဢဝ်တင်ႈတႄႇပဵၼ်ၸဝ်ႈသၢင်ႇလဵၵ်ႉလဵၵ်ႉ ၶိုၼ်ႈထိုင်ပဵၼ်ၸဝ်ႈၸၢမ်းၶဝ် ႁဵၼ်းဢဝ် ၼႂ်းပိုၼ်းၽြႃးပဵၼ်ၸဝ်ႈတႄႉတႄႉ ၼႂ်းဢၽိထမ်ႇမႃႇ သုတ်ႉတၼ်ႇတ ဝိၼႆး ဢၽိထမ်ႇမႃႇ ၼႂ်းထမ်း 84,000 ၼၼ်ႉ ပေႃးလႆႈႁူႉလႆႈႁၼ်ၼႆလႄႈ ဢဝ်မႃးသင်ႇသွၼ်ပၼ်တၵႃႇ ၼႃႇ ပုတ်ႉထၽြႃးပဵၼ်ၸဝ်ႈႁဝ်း ထူပ်းမႃးၼႂ်းၶၢဝ်းတၢင်း 45 ဝႃႇ လုမ်းလုမ်းၼၼ်ႉ ဢၼ်ႁေႃးဝႆႉ ၸႅင်ႈၸႅင်ႈလႅင်းလႅင်းလီလီၼၼ်ႉ မၼ်းမီးယူႇသွင်ၸဝ်ႈၼႃႇ။ မေႃသင်ႇမေႃသွၼ်ဢဝ်ပရိယတ်ႉၸဝ်ႈၼိုင်ႈ၊ သမ်ႉမေႃသင်ႇမေႃသွၼ်ဢဝ်ပတိပတ်ႉ ဢၼ်ၵျၢင်ႉတိုဝ်းၵမ်ၼႆႉ ႁွင်ႉဝႃႈ ဝိပသ်သၼႃႇထုရ။ ပိူၼ်ႈႁွင်ႉဝႃႈ ၶၼ်ႇထထုရၼႆႉ မၼ်းဢဝ်ၼႂ်းလိၵ်ႈၼႂ်းလၢႆးသွၼ်၊ ဝိပသ်သၼႃႇထုရၼႆႉ သမ်ႉဢဝ်တူဝ်ထူပ်းသွၼ်ၼႃႇ။ တႃႇတေဢွၵ်ႇပူၼ်ႉမူၼ်ႉလွတ်ႈၼၼ်ႉ သင်ႇၶႃႇၼႆႉ ၵွပ်ႈပိူဝ်ႈမၼ်းမီးလွင်ႈတၢင်းမေႃသင်ႇမေႃသွၼ်ၸိူင်ႉၼၼ်လႄႈ မၼ်းမိူၼ်ၼင်ႇႁိုဝ်လႃႇ၊ မိူၼ်ၼင်ႇၶွင်တီႈဢၼ်ၶွမ်ႈဝႆႉလႄႈ ဢဝ်ငၢႆၶိုၼ်ႈဝႃႈ၊ မိူၼ်ၼင်ႇတီႈလပ်းသိင်ႇလႄႈ ႁိုင်ပေႃးလႅင်းဝႃႈ။ မၼ်းမိူၼ်ၼင်ႇၼၼ်ဝႃႈ ဢၼ်မေႃသင်ႇမေႃသွၼ်ၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ႁဝ်းၸင်ႇလႆႈမီးလွင်ႈတၢင်းယုမ်ႇယမ်ဝႃႈ ပေႃးၵႂႃႇသွၼ်လွင်ႈၵႃႉလွင်ႈၶၢႆၼႆႉ သွၼ်လွင်ႈဝၢၼ်ႈလွင်ႈမိူင်းၼႆႉ သွၼ်လွင်ႈပၢႆးမၢၵ်ႈမီးလီပဵၼ်ၼႆႉ သွၼ်လွင်ႈဝၢဝ်ႇလွင်ႈသၢဝ်ၼႆႉ ဢၼ်ၼႆႉမၼ်းပႆႇဝႃႈသွၼ်ၵႂၢမ်းသွၼ်ပုတ်ႉထ မၼ်းပဵၼ်လွင်ႈၵၢၼ်ၵူၼ်းႁိူၼ်းယူႇၼေႃႈ၊ မၼ်းဢမ်ႇၸႂ်ႈပဵၼ်ၵၢၼ်သင်ႇၶႃႇၶႃႈႁဝ်းဝႃႈ။ ၵၢၼ်သင်ႇၶႃႇတႄႉတႄႉၼႆႉ မၼ်းပဵၼ်ၵၢၼ်တႃႇတေသွၼ်ႁႂ်ႈၵူၼ်းပူၼ်ႉတၢင်းတုၵ်ႉၶၼႆႉတႄႉ ဢၼ်ၼႆႉ ဢၼ်ႁဝ်းဝႆႈ ပေႃးမီးလွင်ႈတၢင်းၶုၵ်းၸႂ်လႆႈၶူၼ်ႉၶႆႈၸိူင်ႉၼၼ်ၼႆႉ ဢၼ်ၼႆႉ ႁဝ်းထူပ်းၺႃးယတၼႃႇၵႅဝ်ႈမျၢတ်ႈဢၼ်ၸႅတ်ႈဢႃႈ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆၼႆႉ မိူၼ်ၼင်ႇႁဝ်းဝႃႈမႃးမိူဝ်ႈၸဝ်ႉဢႃႈ ဝႆႈၽြႃးၵေႃႈဝႆႈၸိူင်ႉၼၼ်ၵႄႈ ဢမ်ႇႁူႉၸၵ်းၽြႃး၊ ဝႆႈၽြႃးဢဝ်ပၢၵ်ႇပွၵ်ႈႁဵင်ပွၵ်ႈၵေႃႈ ဢမ်ႇထူပ်းၽြႃး။ ၶုၵ်းၸႂ်လႆႈတြႃးဝႆႈထမ်းၵႂၢမ်းသွၼ်ၼႆႉၵေႃႈ ဝႆႈၵေႃႈဝႆႈ မိူၼ်ၼင်ႇဝႆႈပပ်ႉၼႆႉ ႁဝ်းဢမ်ႇၽိုတ်ႉဢၢၼ်ႇတူၺ်းယူႇလီၼၼ်ႉၼႃႇ။ ဝႆႈသင်ႇၶႃႇၼႆႉၵေႃႈ ဝႆႈမိူၼ်ၼင်ႇမီးၽႃႈလိူင်လႄႈဝႆႈၵႄႈၼၼ်ႉၵေႃႈ မၼ်းပဵၼ်ၸိူင်ႉၼၼ်ၵႄႈၼႃႇ။ ဢမ်ႇၸႂ်ႈဝႃႈဝႆႈလွင်ႈဢဝ်ၺၢၼ်ႇပိင်ႇၺႃႇ ထတ်းသၢင်တူၺ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ပေႃးတေဝႃႈၼႂ်းယတၼႃႇ ဢၼ်မျၢတ်ႈလိူဝ်သေ ၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ ဢၼ်တီႈၽြႃးပဵၼ်ၸဝ်ႈႁေႃးဝႆႉၼႂ်း ပတိလူင် 11 သုတ်ႈၼၼ်ႉ မီးယူႇၼေႃႈ။ ၼႂ်းမိူင်းၵူၼ်းလႄႈသင် ၼႂ်းမိူင်းၽီလႄႈသင် ၼႂ်းမိူင်းလၵႃးၼႆႉသင် ယင်းမီးရတၼႃႇၵႅဝ်ႈမျၢတ်ႈဢၼ်ထႅမ် ၸင်ႇဢွၼ်ႁိုဝ်ႈ ပူၼ်ႉတီႈၼႃႈ ၶိုၼ်ႈထိုင်တီႈသၢင်ႇ ႁိုဝ်ႈလႆႈမၢၵ်ႈမီးလီပဵၼ် ၵေႃႈပဵၼ်လႆႈယူႇ။ ၵူၺ်းၵႃႈ တၢၼ်ႇမၼ်းတေမႅၼ်ႈလိူဝ်သေ ရတၼႃႇၵႅဝ်ႈမျၢတ်ႈသၢမ်ပိူင် ဢၼ်ဝႃႈၼၼ်ႉ ဢမ်ႇမီးယဝ်ႉ။ ၸွင်ႇဝႃႈ ရတၼႃႇၵႅဝ်ႈမျၢတ်ႈသၢမ်ပိူင်ဢၼ်ၼၼ်ႉ ပဵၼ်ဢၼ်မျၢတ်ႈလွၼ်ႉတွၼ်းၵႄႈတႄႉ ဢမ်ႇမီးဢၼ်မႃးႁႄႉ ဢမ်ႇမီးဢၼ်မႃးၶႄႉ မႃးတႅၵ်ႈၼိူင်းလႆႈယဝ်ႉၼႆ ၸွင်ႇဝႃႈ မၼ်းလုၵ်ႉတီႈလႂ်မႃး ရတၼႃႇၵႅဝ်ႈမျၢတ်ႈသၢမ်ပိူင် ဢၼ်ဝႃႈၼၼ်ႉ။ ပေႃးပဵၼ်ၼၼ်ၼႆ ႁဝ်းဝႆႈၽြႃးၵေႃႈ ထူပ်းၽြႃး၊ ဝႆႈတြႃးၼႆၵေႃႈ ထူပ်းတြႃး၊ ဝႆႈသင်ႇၶႃႇၼႆၵေႃႈ ႁူႉဝႃႈထူပ်းသင်ႇၶႃႇ။ ပေႃးဢမ်ႇပဵၼ်ၼၼ်ၼႆ ယူႇၸမ်ၼႆလႄႈ ဢဝ်ႁွႆႈၶေႃးၵေႃႈယဝ်ႉဢႃႈ၊ ႁွႆႈယူႇလွၵ်ႇလွၵ်ႇလၢႆလၢႆ မၼ်းဢမ်ႇၺႃးၽြႃး။ ပေႃးဝႃႈမၼ်းၶုၵ်းၸႂ်လႆႈၼႆ ယူႇတီႈလႂ်ၵေႃႈ ၽြႃးတြႃးသင်ႇၶႃႇၼႆႉ မၼ်းယူႇတိတ်းၵပ်းတူဝ်ႁဝ်းသဵင်ႈသဵင်ႈဢႃႈ။ ဢမ်ႇၸႂ်ႈဝႃႈ လူဝ်ႇလႆႈဢဝ်လိၵ်ႈၵႂႃႇလႄႈ ႁွႆႈၶေႃးဝႆႉၼႆႉ ဢဝ်ႁၢင်ႈၽြႃး ႁွႆႈၶေႃးဝႆႉၼႆႉ ဢမ်ႇၸႂ်ႈၵေႃႈ ဢဝ်သၵ်းဝႆႉၼႂ်းတူဝ်ႁဝ်းၼႆႉ ၸိူင်ႉၼႆ။ သၵ်းႁၢင်ႈၽြႃးတြႃးသင်ႇၶႃႇၼႆႉ မၼ်းမီးယူႇလူး ဢၼ်ႁဝ်းယၢမ်ႈသၵ်းမႃးၼႆႉ။ ၵုမ်ႇၽြႃးၼႆႉ ပုတ်ႉထူဝ်းၼႆႉၵေႃႈ ပဵၼ်ၽြႃးၼၼ်ႉၼႃႇ။ သုဝိယၼႆႉၵေႃႈ ပဵၼ်ထမ်းၼၼ်ႉၼႃႇ၊ သုတၼ်ႇတ ဝိၼယ ဢၽိထမ်ႇမႃႇၼၼ်ႉၼႃႇ၊ သုဝိယၼႃႇ။ ဢိသႂႃႇသုၵေႃႈ ပဵၼ်ႁူဝ်ၸႂ် ဢိတိပိသေႃးၼၼ်ႉၼႃႇ၊ ဢိတိပိသေႃး သႂႃႇၶႃႇတေႃး သုပတိပၼ်ႇၼေႃး ႁွင်ႉဢိသႂႃႇသု။ ဢရႁမ်ႇၼႆႉၵေႃႈ ပဵၼ်ၸဝ်ႈဢရႁၼ်ႇတႃႇၼၼ်ႉၼႃႇ။ မၼ်းတိုၼ်းမီးၼႂ်းတူဝ်ႁဝ်းၵူႈၵေႃႉလူးၼၼ်ႉ မိူဝ်ႈၵူႈပွၵ်ႈႁဝ်းဢမ်ႇႁူႉၼႃႇ။ ႁဝ်းၵေႃႈဝႃႈ ၽြႃးယူႇၼႂ်းတူဝ်ႁဝ်း တြႃးယူႇၼႂ်းတူဝ်ႁဝ်း သင်ႇၶႃႇယူႇၼႂ်းတူဝ်ႁဝ်းၼႆၼႃႇ။ ႁဝ်းတေၵႂႃႇတႃႈပႆတၢင်းၼၼ်ႉလႄႈၵေႃႈ ႁဝ်းတေလွတ်ႈၽေးလွတ်ႈလၢၼ်ႇၼႆၼႃႇ။ ၵူၺ်းၵႃႈ ၽြႃးတြႃးယူႇၼႂ်းတူဝ်ႁဝ်းၼႆႉ ႁဝ်းသမ်ႉၵႂႃႇႁဵတ်းၽိတ်းသိၼ်ၽိတ်းထမ်းလူး။ သိၼ်ႁႃႈႁဝ်းယင်းဢမ်ႇမီးၼႃႇ။ ၽြႃးပဵၼ်ၸဝ်ႈသွၼ်ႁဝ်းဝဵၼ်ႉဝႄႈသိၼ် ဝဵၼ်ႉဝႄႈတၢင်းမိူၵ်ႈ ယႃႇႁဵတ်းလွင်ႈတၢင်းမိူၵ်ႈ ႁႂ်ႈလိူၵ်ႈႁဵတ်းလွင်ႈတၢင်းလီ ဢၼ်ဝႃႈၼၼ်ႉ။ ႁဝ်းသမ်ႉဢွၼ်ၽြႃးတြႃးသင်ႇၶႃႇၵႂႃႇ ပုၼ်ႈတီႈပုၼ်ႈတၢင်း ၵူၺ်းၵႃႈ လွၵ်းလၢႆးၵႂႃႇႁဝ်းၼႆႉ မၼ်းၵႂႃႇမၢၼ်ႇၼေႃႈ မၼ်းပဵၼ်ၸိူင်ႉၼၼ်ၶႃႈ။ ၽြႃးတြႃးသင်ႇၶႃႇ မၼ်းတေၵႂႃႇၶဝ်ႈၼႃႇ ၵေႃႈလႅၼ်ႈပၢႆႈဢဝ် မၼ်းတေႁႄႉၵၢၼ်ႁဝ်းၸိူဝ်းလႃႇ။ ပေႃးဝႃႈမၼ်းပဵၼ်လွင်ႈတၢင်းတီႈဢၼ်မၼ်းပဵၼ်ရူႇပထမ်းၼႆႉ မၼ်းပဵၼ်ၸိူင်ႉၼၼ်။ ပေႃးၼႂ်းၼႃႇမထမ်းဝႃႈၼႆႉ မၼ်းလူဝ်ႇမီးဢႃႈ။ ပေႃးႁဝ်းပွင်ႇၸႅင်ႈလႅင်းၸႂ်ၵေႃႈယဝ်ႉ ၸွင်ႇဝႃႈ ဢၼ်တႅမ်ႇသုတ်းမၼ်းၼၼ်ႉၼႆႉ ႁိုဝ်ပိၵ်ႉဢပႄႇသီႇၽုမ်ႇမိဝႃႈ၊ ဢၼ်သုင်သုတ်းၼၼ်ႉ ႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇဝႃႈ။ ၼိပ်ႉပၢၼ်ႇၼၼ်ႉဝႃႈၼၼ်ႉ ဢမ်ႇၵိူတ်ႇထဝ်ႈပဵၼ်တၢႆ။ သမ်ႉတေဝႃႈႁိုဝ်လႃႇ၊ ပေႃးဢမ်ႇၵိူတ်ႇထဝ်ႈပဵၼ်တၢႆ တေၵိူတ်ႇတီႈလႂ် တေၵႂႃႇယူႇတီႈလႂ်ၼႃႇ၊ မီးဝၢၼ်ႈမီးမိူင်းႁိုဝ်ယဝ်ႉၼႆ။ မၢင်ၵေႃႉၵေႃႈ သမ်ႉတေဝူၼ်ႉၸိူင်ႉၼၼ်ၼင်ႇၵဝ်ႇ၊ မီးယူႇ ဝၢၼ်ႈမိူင်းၵေႃႈ။ ၵူၺ်းၵႃႈ ပေႃးဝႃႈမၼ်းမီးလွင်ႈတၢင်းၵိူတ်ႇထဝ်ႈပဵၼ်တၢႆယဝ်ႉ ၼိပ်ႉပၢၼ်ႇၼႆႉ မၼ်းဢမ်ႇမႃးၵိူတ်ႇထဝ်ႈ ဢမ်ႇမႃးတၢႆ ဢမ်ႇမႃးၵိူတ်ႇ ဢမ်ႇလႆႈမႃးတုၵ်ႉၶၼၼ်ႉလႃႇ။ မၼ်းပဵၼ်ယႃႈယၢမ်းတၢႆ ပိူၼ်ႈႁွင်ႉဝႃႈ ဢမတထၢတ်ႈၼၼ်ႉလႃႇ။ ပေႃးဝႃႈ ၼႂ်းလူၵ်ႈလေႃးၵ တင်းမူတ်းတင်းသဵင်ႈၼႆႉ ၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈ တီႈပဵၼ်ပုထုၸၼႃႇၼၼ်ႉၼႆႉ ၼႂ်းလေႃးၵ တင်းမူတ်းတင်းသဵင်ႈၼႆႉ မၼ်းပဵၼ်ဢၼိၸ်ႉၸ ဢမ်ႇမၼ်ႈၵိုမ်းႁေဢၼ်။ ယွၼ်ႉပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းႁေဢၼ်ၼႆႉ မၼ်းပဵၼ်တုၵ်ႉၶ။ ယွၼ်ႉပိူဝ်ႈဝႃႈ မၼ်းပဵၼ်တုၵ်ႉၶ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼႆႉ ႁွင်ႉဝႃႈမၼ်းပဵၼ်ဢၼတ်ႉတ ဢမ်ႇမီးလွၼ်ႉမီးၵႅၼ်ႇသင်။ ၵေႃႈလႄႈ ပေႃးႁဝ်းလႆႈယႃႈယၢမ်းတၢႆၼၼ်ႉ ႁွင်ႉဝႃႈ ၼိၸ်ႉၸ သၼ်ႇတိ သုၶ ဢမတထၢတ်ႈ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆၼႆႉ ႁူႉဝႃႈႁဝ်းတိုၵ်ႉလီတုၵ်ႉၶ မီးတီႈၵေႃႈ ၵေႃႈဝူၼ်ႉတူၺ်းလီလီ တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ ဢမ်ႇၸႂ်ႈဝႃႈ ထဝ်ႈမႃးၵူႈဝၼ်းၼႆႉ ၸွင်ႇမၼ်းၼုမ်ႇသေႇသေႇၼႆႉ ဢသၢၵ်ႈယၢဝ်းမႃးၵေႃႈ ၼုမ်ႇမီးယူႇ။ ဢသၢၵ်ႈယၢဝ်းမႃး မိူဝ်ႈၼုမ်ႇတႄႉၼေႃႈ ဢမ်ႇၸႂ်ႈ ထဝ်ႈၵၼ်မႃးၵူႈၵေႃႉၼႃႇ။ ထဝ်ႈမႃးယဝ်ႉၼႆႉ တၢင်းၸဵပ်းတၢင်းမႆႈလူး ၵွႆထဝ်ႈမႃးၼႆႉ ၸွင်ႇမၼ်းၵႄႇႁႃႉၼႆႉ မၼ်းဢမ်ႇၵႄႇ ၼမ်ၶိုၼ်ႈတိၵ်းတိၵ်းၼႃႇ။ ၵမ်းလိုၼ်းသုတ်းမႃးၵေႃႈ တေဢမ်ႇပူၼ်ႉတၢင်းတၢႆၼႃႇ ဢမ်ႇၶႂ်ႈတၢႆၵေႃႈလႆႈတၢႆဢႃႈ။ ၸွင်ႇဝႃႈ ၵိူတ်ႇယဝ်ႉ ဢမ်ႇၶႂ်ႈၵိူတ်ႇၵေႃႈ ၵႃႈတေလႆႈၵိူတ်ႇ ဢမ်ႇဝႃႈလႆႈ ဢၼတ်ႉတ။ ထဝ်ႈမႃးယဝ်ႉ ဢမ်ႇၶႂ်ႈထဝ်ႈၵေႃႈ တေလႆႈထဝ်ႈ ဢမ်ႇဝႃႈလႆႈ ဢၼတ်ႉတ။ တၢႆ တေတၢႆယဝ်ႉ ဢမ်ႇၶႂ်ႈတၢႆၵေႃႈ ၵႃႈတေလႆႈတၢႆ ဢမ်ႇဝႃႈလႆႈ ဢၼတ်ႉတ။ ပေႃးၶႂ်ႈလႆႈယႃႈယႃဢမ်ႇတၢႆ တွင်းဝႆႉလီလီ။ ဢၼ်ႁဝ်းမႃးၵျၢင်ႉတိုဝ်းၵမ်မိူဝ်ႈလဵဝ်ၼႆႉ ပိူင်လူင်မၼ်းတႄႉၼႆႉၵေႃႈ ႁဝ်းဝူၼ်ႉတူၺ်း တင်ႈတႄႇသိၵ်ႉႁူဝ်တေႃႇပၢႆတိၼ် မီးဢၼ်လႂ်ၽွင်ႈလႃႇ။ ၼႆႉ တီႈဝႃႈပဵၼ်ႁဝ်းမီးႁဝ်း ဢၼ်တီႈဝႃႈမႃးတင်းပုၼ်ႈတင်းမူတ်းတင်းသဵင်ႈၼႆႉ ႁႂ်ႈႁဝ်းႁူႉႁၼ်တူဝ်ႁဝ်းၼၼ်ႉၼႃႇ။ ၸွင်ႇမၼ်းပဵၼ်တူဝ်ၶွင်ႁဝ်းတႄႉ၊ ၸွင်ႇႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈတႄႉ။ ပေႃးမၼ်းဢုပ်ႉပိူင်ႇၽွင်းငမ်းမၼ်းလႆႈၼၼ်ႉ ႁဵတ်းသင်မၼ်းသမ်ႉထဝ်ႈ၊ ႁဵတ်းသင်မၼ်းသမ်ႉပဵၼ်ၸဵပ်းပဵၼ်ၶႆႈပဵၼ်ၼၢဝ်၊ ႁဵတ်းသင်သမ်ႉတေလႆႈတၢႆ။ ၵွပ်ႈပိူဝ်ႈသင်လႃႇပဵၼ်ၼၼ်၊ ၵွပ်ႈပိူဝ်ႈဝႃႈမၼ်းဢမ်ႇၸႂ်ႈတူဝ်ႁဝ်းၼၼ်ႉၼႃႇ၊ မၼ်းပဵၼ်ဢၼတ်ႉတ။ ပေႃးဝႃႈထမ်းမီးႁၼ် ထမ်းၸႂ်ႁူႉ ႁူႉဝႃႈမၼ်းပဵၼ်ဢၼတ်ႉတ။ ၸႂ်ႁဝ်းၼၼ်ႉၵေႃႈ ၼၼ်ႉၼင်ႇၵဝ်ႇ မၼ်းဢမ်ႇၸႂ်ႈတူဝ်ၵူၺ်း။ ၸႂ်ၼႆႉၵေႃႈ မၢင်ၽဝ်ႇမၢင်ပွၵ်ႈၵေႃႈ ဝူၼ်ႉတၢင်းလင်ဢေႃႈ၊ ၵမ်းပေႃးယဝ်ႉ ဝူၼ်ႉလွင်ႈတၢင်းၼႃႈဢေႃႈ၊ ၵမ်းပေႃးယဝ်ႉၵေႃႈ ဝူၼ်ႉသင်ဢေႃႈ။ ဢၼ်မၼ်းဝူၼ်ႉလွင်ႈတၢင်းလင်ၼႆႉ မိူၼ်ၵူၼ်းတၢႆၵူၺ်း။ ၸိတ်ႉတေမၼ်းသုတ်းသဵင်ႈၵႂႃႇ ၼမ်ဢဝ်ၶိုၼ်းလႆႈယဝ်ႉ။ ဝူၼ်ႉၵႃႈႁိုဝ်ၵေႃႈ မၼ်းဢမ်ႇမီးၽွၼ်းလီသင်။ ဢၼ်ဝူၼ်ႉလွင်ႈတၢင်းၼႃႈၼၼ်ႉ လူဝ်ႇပဵၼ်ႁိုဝ် မိူၼ်ၵူၼ်းၼွၼ်းလပ်းလႄႈ မိူဝ်ႈၽုၵ်ႈမိူဝ်ႈႁိုဝ်းၼၼ်ႉ မၼ်းပဵၼ်တႄႉလူး။ မိုၼ်းတႃမႃးၵေႃႈ ဢမ်ႇမီးသင်ဢႃႈ။ မိူၼ်ၵူၼ်းၼွၼ်းလပ်းၼႆႉၼႃႇ၊ ပေႃးၼွၼ်းၼႂ်းလပ်းတႄႉ ၼွၼ်းၽၼ်ၼႆႉ သင်တေၶႅမ်ႉမႃး မၢင်ၽဝ်ႇမၢင်ပွၵ်ႈၼႆႉ ထိုင်တီႈတိုၼ်ႇမႃးႁိုဝ် ၼွၼ်းလပ်းၽၼ်ၵႂႃႇလူးၼႆႉ။ မၢင်ပွၵ်ႈၵေႃႈလီၵူဝ် မၢင်ပွၵ်ႈၵေႃႈလီသိူဝ်း၊ ၵူၺ်းၵႃႈ ထိုင်တီႈတိုၼ်ႇမႃး ဢမ်ႇမီးသင်တႄႉ။ ၵေႃႈၼႆ ဢၼ်မၼ်းဝူၼ်ႉသင်လႃးလႃးၼၼ်ႉလူးၼႆႉ မိူၼ်ၵူၼ်းတႃမွတ်ႇ ၼင်ႈယူႇသမ်ႉၽၼ်ဝူၼ်ႉသင်ၼၼ်ႉ။ ဢၼ်မၼ်းၽုင်ႉယူႇ ၵႃႈဝႃႈၵႃႈပဵၼ်ၼၼ်ႉလူး ယွၼ်ႉပိူဝ်ႈသင်ၼႆ ပေႃးဝိပသ်သၼႃႇၼႆႉ မၼ်းတေမီးၶေႃႈထၢမ်တိၵ်းတိၵ်းဢႃႈ။ မၼ်းလူဝ်ႇလႆႈမီးၶေႃႈထၢမ် လူဝ်ႇႁႃၶေႃႈတွပ်ႇ။ ဢၼ်ၼႆႉႁွင်ႉဝႃႈ ဝိပသ်သၼႃႇ။ ပေႃးယူႇ ႁၼ်ယူႇၸိူင်ႉၼၼ် ဢမ်ႇဝူၼ်ႉသင်၊ ဝူၼ်ႉယူႇၸိူင်ႉၼၼ် ဢမ်ႇႁၼ်သင်ၼႆ မၼ်းဢမ်ႇမီးၶေႃႈထၢမ်ၶေႃႈတွပ်ႇ။ မၼ်းပဵၼ်ဝိပသ်သၼႃႇ။ ဝိပသ်သၼႃႇၼႆႉ တေလႆႈထၢမ် တေလႆႈမီးလွင်ႈတၢင်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ လႆႈႁဵတ်းၵၢၼ်ၸွမ်းတိၵ်းတိၵ်းဢႃႈ။ ၵွပ်ႈပိူဝ်ႈသင်လႃႇၼႆ ၵမ်းလိုၼ်းသုတ်းမႃး ၸႂ်ၼႆႉ ယွၼ်ႉပိူဝ်ႈသင်ပဵၼ်ၼႆ ၸႂ်ၼၼ်ႉၵေႃႈ ယႃႇပေထၢင်ႇဝႃႈ ပဵၼ်ၶွင်ၵဝ်ၼင်ႇၵဝ်ႇ မၼ်းဢမ်ႇၸႂ်ႈ။ မၼ်းဢမ်ႇၸႂ်ႈၵဝ်ၼၼ်ႉ။ ပေႃးမၼ်းပဵၼ်ၵဝ်ၼႆ ၵဝ်လူဝ်ႇၸီႉသင်ႇလႄႈ မၼ်းဢမ်ႇၸႂ်ႈၵဝ် ၸႂ်ၼၼ်ႉ။ ယွၼ်ႉပိူဝ်ႈၼၼ်ၼႃႇ ၵွပ်ႈပိူဝ်ႈႁဝ်းဢမ်ႇထိင်းလႆႈၼၼ်ႉၼႃႇ တႃႇတေႁဵတ်းႁႂ်ႈႁဝ်းၸႂ်ၼိမ်ၼႆႉ တေႁဵတ်းႁိုဝ်ၼႃႇ။ ယႃႇပေၵူဝ်ၸဵပ်း ပေႃးၼင်ႈတြႃးၼႆႉ 2 ၸူဝ်ႈမူင်း ႁိုင်လႆႈ 2 ၸူဝ်ႈမူင်း ယႃႇပေၽိုၼ်ႉ ယႃႇပေၼိုင် တူၺ်းၵႂႃႇတိၵ်းတိၵ်း။ ၸဵပ်းၵိူဝ်ႈ ၶၢၼ်ၸႂ်ၵိူဝ်ႈယဝ်ႉ ယိူၼ်ႉဢဝ်။ ပေႃးယိူၼ်ႉ ယိူၼ်ႉဢဝ်ၼႆ ၸႂ်ၼႆႉ ၵွႆးၵွႆးၸူးမႃး။ ပေႃးႁဝ်းဢမ်ႇယိူၼ်ႉလႆႈ ပေႃးဢမ်ႇပႆႇႁၼ်ၸဵပ်းၼႆ ၸႂ်မၼ်းပိဝ်ၼႃႇ ပိဝ်တၢင်းၼႆႉ ပိဝ်တၢင်းၼႃႈ ထိင်းလႆႈလႃးလႃး ၸႂ်ဝႃႈၼၼ်။ ဢဝ်ပၢၵ်ႇသေႃးၶႅမ်ႉၵိူဝ်ႈၵေႃႈယဝ်ႉဢႃႈ ဢဝ်သပၢၵ်ႇသေႃးမိူင်းၽီမႃးထႅပ်းၵေႃႈ မၼ်းပေႉလႆႈ မၼ်းထိင်းလႆႈ။ ၸႂ်ႁဝ်းၼၼ်ႉ လီၵူဝ်ၼႃႇ။ တႃႇမၼ်းတေထိင်းလႆႈၼႆႉ လိူဝ်သေသင် ၸဵပ်းလႄႈ တေထိင်းလႆႈ။ ၸဵပ်းမီးလႆႈၵေႃႈ ၸႂ်မီးၼၼ်ႉၼႃႇ။ ပေႃးပဵၼ်ၼၼ်ၼႆ ၸႂ်မၼ်းၸင်ႇတေၸူႉမႃးလႆႈၼႃႇ။ ပေႃးမၼ်းၸူႉမႃးလႆႈယဝ်ႉၵေႃႈ ၸႂ်ၼႆႉၵေႃႈ ပေႃးမၼ်းပဵၼ်ၶွင်ၵဝ်တႄႉၼႆ ၵဝ်လူဝ်ႇဢုပ်ႉပိူင်ႇလႆႈယူႇလူး။ ယွၼ်ႉပိူဝ်ႈဝႃႈ မၼ်းဢမ်ႇၸႂ်ႈၶွင်ၵဝ်လႄႈ ၵဝ်ဢမ်ႇဢုပ်ႉပိူင်ႇလႆႈၼႆ ဢၼတ်ႉတ။ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ ဢၼ်ပျေႃႇဢၼ်မူၼ်ႈသိူဝ်းၼၼ်ႉၵေႃႈ လႆႈၵေႃႈၸိူဝ်းၸူမ်း ၶႂ်ႈလႆႈၶႂ်ႈၺႃး။ ဢၼ်တုၵ်ႉၶၼၼ်ႉၼႆႉၵေႃႈ လႆႈၵေႃႈဢမ်ႇၶႂ်ႈထူပ်းၶႂ်ႈၺႃး။ ပၢႆႈမၼ်းယူႇတိၵ်းတိၵ်း ၵူဝ်မၼ်း ပၢႆႈမၼ်း ၵူဝ်ပဵၼ်တႂ်ႈပဵၼ်ၼိူဝ် ဢမ်ႇၶႂ်ႈထူပ်းၶႂ်ႈၺႃးမၼ်း။ သမ်ႉတေၸၢင်ႈႁဵတ်းႁိုဝ်လႃႇ မိူၼ်ငဝ်းလႅၼ်ၸွမ်းၵူၼ်ႈႁဝ်းၼႃႇ။ ဢမ်ႇၶႂ်ႈလႆႈႁႂ်ႈလႆႈယူႇတိၵ်းတိၵ်းဢႃႈ၊ ဢမ်ႇၶႂ်ႈပဵၼ်ႁႂ်ႈၶႂ်ႈပဵၼ်ယူႇတိၵ်းတိၵ်းၼၼ်ႉၼႃႇ။ ဢမ်ႇၶႂ်ႈထူပ်းၵေႃႈထူပ်းယူႇတိၵ်းတိၵ်း၊ ဢမ်ႇၶႂ်ႈၺႃးၺႃးၵၼ်တိၵ်းတိၵ်းၼၼ်ႉၼႃႇ။ ဢၼ်ႁၵ်ႉသမ်ႉလႆႈၽၢတ်ႇယၢၼ်၊ ဢၼ်ၸင်းသမ်ႉလႆႈယူႇၸမ်၊ ဢၼ်ၼႆႉမၼ်းပဵၼ်ထုင်းၸၢမ်ႇမၼ်းၼႃႇ။ သမ်ႉတေႁဵတ်းႁိုဝ်လႃႇ ပေႃးပဵၼ်ၼၼ် တေလႆႈဢဝ်တြႃးယႃ တေလႆႈႁူႉၸၵ်းတြႃး။ ပေႃးဢၼ်ၼမ်ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ မၼ်းမီးၼႃႇ။ ဢၼ်ထမ်ႇမတႃႇၶွင်လူၵ်ႈလေႃးၵၼႆႉ ပဵၼ်ပိူင်ၼိုင်ႈ၊ ဢၼ်ၼမ်ထမ်ႇမတႃႇၶွင်လူၵ်ႈလေႃးၵၼႆႉ သမ်ႉပဵၼ်ပိူင်ၼိုင်ႈ။ ဢၼ်ၼမ်ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ ပဵၼ်သင်လႃႇ၊ ပဵၼ်တြႃး။ တြႃးၼႆႉ သမ်ႉတေလႆႈႁဵတ်းၸိူင်ႉလႂ် ဝူၼ်ႉဝၢင်းလႃႇ တီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ ဝိပသ်သၼႃႇလူင် တီႈမၼ်းပဵၼ်ၺၢၼ်ႇသူႇလူင်ၼႆႉ တေႁဵတ်းႁိုဝ်လႃႇၼႆႉ။ ပေႃးတုၵ်ႉၶမႃးၼႆႉ တေႁဵတ်းၸိူင်ႉႁိုဝ်၊ တေလႆႈယူႇၸိူင်ႉႁိုဝ်၊ တေလႆႈႁႆႈႁွင်ႉႁႃႉ၊ ယႃႇပေၵူဝ်ၼၼ်ႉၵူၺ်းၼႃႇ ၶေႃႈလဵဝ်။ တုၵ်ႉၶမႃးၵေႃႈယဝ်ႉ တွင်းဝႆႉၼႂ်းၸႂ်ဝႃႈ ယႃႇပေၵူဝ်၊ ၸမ်ဝႆႉၼႂ်းၸႂ်ဝႃႈ ယႃႇပေၵူဝ်။ မၼ်းၶႂ်ႈမႃးလွၵ်းလၢႆလၢႆလႄႈၵေႃႈယဝ်ႉ တုၵ်ႉၶၼၼ်ႉ ႁဵတ်းသင်လႄႈဝႃႈ ယႃႇပေၵူဝ်လႃႇ။ မၼ်းယူႇထႃႇဝရလႆႈ၊ ၵမ်းပေႃးယဝ်ႉ မၼ်းတေႁၢႆဢႃႈ။ မိူၼ်ၼင်ႇတႃဝၼ်းၼႃႇ ပေႃးၶိုၼ်ႈယဝ်ႉ တေတူၵ်းဢႃႈ။ မိူၼ်ၼင်ႇလွၵ်ႇၾႆးၶိုၼ်ႈတွင်ႉၾႃႉၼၼ်ႉၼႃႇ ပေႃးယၢမ်းသုတ်းၵေႃႈသဵင်ႈဢႃႈ။ တွင်းဝႆႉ ၸမ်ဝႆႉၼႂ်းၸႂ်လီလီဝႃႈ ၸဵပ်းၵိူဝ်ႈၵေႃႈယဝ်ႉ တုၵ်ႉၶၵိူဝ်ႈၵေႃႈယဝ်ႉ ယႃႇပေၵူဝ်ဝႆႉ။ သီႇတီႇမၼ်းဢမ်ႇၸႂ်ႈႁဝ်းလူး၊ မၼ်းပဵၼ်ဢၼတ်ႉတ။ တူၺ်းတီႈလႂ် ႁဵတ်းတီႈလႂ် ဝႃႈတီႈတီႈ ၵမ်းလိုၼ်းသုတ်း မၼ်းဢမ်ႇၶၢမ်ႇလႆႈ၊ မၼ်းတေၵႂႃႇဝႆႉ။ ၵေႃႈလႆႈသွင်မႃးၼႆႉ ပေႃးသုၶမႃး ႁဝ်းတေႁဵတ်းႁိုဝ်ၸိူင်ႉၼၼ်။ သုၶမႃးတႄႉ ႁဝ်းၵေႃႈႁူႉဝႃႈ ႁဝ်းပျေႃႇ၊ ပေႃးဢဝ်လေႃးၵဝႃႈတႄႉ ႁူႉဝႃႈ မူၼ်ႈမူၼ်ႈပျေႃႇပျေႃႇ လိုမ်းႁၢင်ႈလိုမ်းတူဝ်။ ၶွင်ၵၢၼ်ၶႂ်ႈႁႃသုၶတႄႉၵေႃႈ ႁႃပေႃးၸွတ်ႇဝၢၼ်ႈၸွတ်ႇမိူင်းၸွတ်ႇဝဵင်းဢႃႈ၊ မၼ်းသမ်ႉသုၶတႄႉဢေႃႈႁႃႉၼႆ ဢမ်ႇသုၶ မိူဝ်ႈၵႂႃႇၼႆႉ ဢၼ်ပျေႃႇဢၼ်မူၼ်ႈ မိူဝ်ႈသဵင်ႈငိုၼ်းသဵင်ႈၶမ်းတႄႉၵေႃႈပျေႃႇ၊ ပေႃးငိုၼ်းမူၼ်းမႃးၵေႃႈတုၵ်ႉၶ၊ မိူဝ်ႈၵိၼ်ၵေႃႈပျေႃႇ။ ပေႃးပဵၼ်မႃးသမ်ႉတုၵ်ႉၶ။ မၼ်းသုၶတႄႉလူးၼၼ်ႉ မၼ်းပဵၼ်သုၶဢၼ်လႅၼ်။ ပေႃးမၼ်းပဵၼ်ဢၼ်တႄႉၼႆႉ မၼ်းလူဝ်ႇပျေႃႇပျေႃႇၸူဝ်ႈသုတ်းပၢၼ်ၼႃႇ။ ႁဵတ်းသင်ႁႂ်ႈပျေႃႇၸူဝ်ႈၵႅပ်ႉၸူဝ်ႈၶၢဝ်းၼႆႉ ၵွပ်ႈပိူဝ်ႈၼၼ်ၼႃႇ မၼ်းယွၵ်ႇႁဝ်းၼႃႇ မၼ်းလႅၼ်ႁဝ်းၼႃႇ။ ပေႃးႁဝ်းႁူႉႁၼ်လွင်ႈတၢင်း သၽေႃးတြႃး ဢဝ်တြႃးၶဝ်ႈဢူၵ်းၶဝ်ႈၸႂ်ဢဝ်ၼႆၸိုင် ဢၼ်ပျေႃႇမူၼ်ႈသိူဝ်းသႃႇမႃးၵိုဝ်းၵေႃႈယဝ်ႉ ယႃႇပေၵိုင်ႉၵၢင်ႉၸူမ်းတိူဝ်ႉ ယႃႇပေၸူမ်းလႃးလႃး။ ႁႂ်ႈတိုၼ်ႇႁူႉဝႆႉၵမ်းလဵဝ် ယႃႇပေၸူမ်းၼႃႇ။ ယႃႇပေလိုမ်းၽၢင်လိုမ်းတူဝ်ၼႃႇ ယႃႇပေၸူမ်း။ ၵမ်းမၼ်းတေၵႂႃႇၼၼ်ႉ ဢၼ်ပျေႃႇမူၼ်ႈၼၼ်ႉ ၵမ်းမီးၶူဝ်မီးႁႆႈဢႃႈ ၵမ်းမီးႁႆႈမီးၶူဝ် မၼ်းပဵၼ်ထုင်းသၢမ်မၼ်းဢႃႈ။ ၵူၺ်းၵႃႈ ပေႃးမေႃယူႇၸွမ်းမၼ်းၼႆ ႁူႉလွင်ႈမၼ်းယဝ်ႉၼႆၸိုင် ႁဝ်းတေပူၼ်ႉမၼ်းလႆႈ။ ပေႃးဝႃႈႁဝ်းဢမ်ႇႁူႉလွင်ႈမၼ်းၼႆ ၶႂ်ႈႁဵတ်းၸိူင်ႉႁိုဝ်ၵေႃႈဢမ်ႇပူၼ်ႉ မိူၼ်ငဝ်းလႅၼ်ႈၸွမ်းၵူၼ်ႈႁဝ်းယဝ်ႉ။ ပေႃးႁူႉလွင်ႈမၼ်းယဝ်ႉၼႆ ၼမ်ႉၼႆႉၼမ်ႉမၼ်းၼၼ်ႉၼႃႇ ၼမ်ႉၵေႃႈပဵၼ်ၼမ်ႉ ၼမ်ႉမၼ်းၵေႃႈပဵၼ်ၼမ်ႉမၼ်း။ ၶႂ်ႈၶူၼ်းၵေႃႈၶူၼ်းၼႃႇ ၼမ်ႉၵေႃႈၶိုၼ်းပဵၼ်ၼမ်ႉၵူၺ်း ၼမ်ႉမၼ်းၵေႃႈပဵၼ်ၼမ်ႉမၼ်းၵူၺ်း။ ပေႃးႁဝ်းမေႃယူႇၸွမ်းမၼ်း ပေႃးႁဝ်းလႆႈမၼ်းမႃးယဝ်ႉၼႆၵေႃႈ မၼ်းတေပဵၼ်ၼၼ်ၼႃႇ။ ၵေႃႈၼႆ ပေႃးဢဝ်ၼႂ်းပရမတ်ႉတႄႉတႄႉ ပရမတ်ႉထသဵတ်ႈၸႃႇ ဢၼ်ၼႆႉႁဝ်းဝႃႈ ဢဝ်လွင်ႈပိူၵ်ႇ တီႈဢၼ်ႁဝ်းဢဝ်ႁူၼိူဝ်ႉတႃၼိူဝ်ႉတူၺ်းႁၼ်လႆႈ။ ၵူၺ်းၵႃႈ ပေႃးဢဝ်ၼႂ်းပရမတ်ႉဝႃႈတႄႉတႄႉၼႆႉ တႃၽီတႃသၢင် တူၺ်းဢမ်ႇႁၼ် လိူဝ်သေတႃၵူၼ်းပုတ်ႉထသႃႇသၼႃႇ။ ၵူၼ်းပုတ်ႉထသႃႇသၼႃႇဝႃႈၼႆႉ တေလႆႈမီး သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သွင်ပိူင်။ သမ်ႇမႃႇတိတ်ႉထိ ႁၼ်တုၵ်ႉၶသဵတ်ႈၸႃႇ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶသဵတ်ႈၸႃႇၼႆႉ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးတေဢဝ်လၢႆးၸၢင်ႈတိုဝ်းၵမ်မၼ်းဝႃႈတႄႉတႄႉၼႆၸိုင် ဢၼ်ႁဝ်းမႃးၼင်ႈတြႃးၽွင်းယၢမ်းလဵဝ်ၼႆႉ ႁႂ်ႈႁၼ်သင်ၼႆ ႁႂ်ႈႁၼ်တုၵ်ႉၶသဵတ်ႈၸႃႇ။ တုၵ်ႉၶသဵတ်ႈၸႃႇ မၼ်းပဵၼ်သင်လႃႇ။ ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုၼ်းယွတ်ႇ ပဵၼ်လု ထမ်းမီးႁၼ် ႁၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ထမ်းၸႂ်ႁူႉ ႁူႉဢၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ်းတႆႇၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်သင် ႁၼ်တုၵ်ႉၶ။ ထမ်းၸႂ်ႁူႉ ႁူႉသင် ႁူႉဝႃႈတုၵ်ႉၶၼႆႉ ပဵၼ်ဢၼတ်ႉတ။ ထမ်းမီးႁၼ်ၼႆႉ ႁၼ်သင် ႁၼ်ၸဵပ်း။ ထမ်းၸႂ်ႁူႉ ႁူႉသင် ႁူႉဝႃႈၸဵပ်းၼႆႉ ပဵၼ်ဢၼတ်ႉတ။ ပေႃးႁဵတ်းၸိူင်ႉၼႆၵႂႃႇ တိၵ်းတိၵ်းယဝ်ႉၼႆႉ ငဝ်ႈဢၵျွင်းမၼ်းၼႆႉ ဢွၵ်ႇမႃး။ ၵဝ် ငိူဝ်ႈၵဝ်ၼႆႉ ဢွၵ်ႇမႃး၊ ဢဝိၸ်ႉၸႃႇတူဝ်ၼၼ်ႉ ႁဵတ်းၵၢၼ်မႃး။ မိူဝ်ႈမၼ်းပႆႇၸဵပ်းထိုင်ဢူၵ်းထိုင်ၸႂ် မၼ်းပႆႇႁဵတ်းတိူဝ်ႉ။ ပေႃးၸဵပ်း ၸဵပ်း ၸဵပ်းမႃး ၶၢၼ်ၸႂ်မႃးယဝ်ႉၼႆ ၵဝ်ၼႆႉ ဢွၵ်ႇမႃး။ ထမ်းမီးႁၼ် တၢင်းႁၼ်ၽိတ်းၼႆႉ သမ်ႉႁၼ်ဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ၶၼ်ႇထႃႇၶွင်ၵဝ်။ ၽိတ်းပိူၼ်ႈ ဢမ်ႇၸႂ်ႈၽိတ်းၵဝ်။ ဢၼ်ၼႆႉႁွင်ႉဝႃႈ ဢတ်ႉတၼႆႉ။ ဢတ်ႉတၼႆႉ ပေႃးပွင်ႇၵႂၢမ်းတႆးႁဝ်းၵေႃႈ ဢတ်ႉတမၼ်းၼႆႉ ငိူဝ်ႈၼၼ်ႉၼႃႇ ယွင်ႇငိူဝ်ႈ ၵဝ်ငိူဝ်ႈ။ ပေႃးမီးဢတ်ႉတၵေႃႈမီးၵဝ်၊ ပေႃးမီးၵဝ်ၵေႃႈမီးဢတ်ႉတ၊ ပေႃးမီးဢတ်ႉတၵေႃႈမီးငိူဝ်ႈၼၼ်ႉ။ ပေႃးမီးငႃးၵေႃႈမီးၼမ်ႉမၼ်း၊ ပေႃးမီးၼမ်ႉမၼ်းၵေႃႈမီးငႃး။ မၼ်းပဵၼ်ၸိူင်ႉၼၼ်။ ပေႃးဢဝ်ငႃးဢွၵ်ႇ ၼမ်ႉမၼ်းဢွၵ်ႇ ၵေႃႈမီးငႃး မီးမၼ်း၊ မၼ်းပဵၼ်ၸိူင်ႉၼၼ်။ ထမ်းမီးႁၼ် သမ်ႉတေႁၼ်ၸိူင်ႉလႃႇ၊ ႁၼ်ဝႃႈ ဢမ်ႇၸႂ်ႈတူဝ်ၵဝ် မၼ်းၽုတ်းပွင်ႇမႃးတီႈတူဝ်ၵဝ်၊ ဢမ်ႇၸႂ်ႈၸႂ်ၵဝ် မၼ်းၽုတ်းပွင်ႇမႃးတီႈၸႂ်ၵဝ်၊ ဢမ်ႇၸႂ်ႈၸဵပ်းၵဝ် မၼ်းၽုတ်းပွင်ႇမႃးတီႈၸဵပ်းၵဝ်။ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ထမ်းၸႂ်ႁူႉ ႁူႉဝႃႈ မၼ်းပဵၼ်ဢၼတ်ႉတ။ မၼ်းၵေႃႈမႃးယဝ်ႉၶိုၼ်းတီႈသွင်ဢၼ်ၼႆႉ။ မၼ်းၽုတ်းပွင်ႇမႃးသိုဝ်ႈၵေႃႈယဝ်ႉဢႃႈ။ ၽုတ်းပွင်ႇမႃးတီႈတူဝ်ၼႆႉၵေႃႈ မၼ်းတေလဵၼ်ႈလႄႇ တင်ႈတႄႇသိုဝ်ႈႁူဝ်တေႃႇပၢႆတိၼ်ၼႆႉ မႃးတီႈတူဝ်ၵေႃႈ ၶိုဝ်းႁဝ်းၸုၼ်ႉတူဝ်။ ဢၼ်ႁဝ်းယုမ်ႇယမ်ဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ၶၼ်ႇထႃႇၶွင်ၵဝ် ဢၼ်ဝႃႈၼၼ်ႉ ပဵၼ်သင်၊ ပဵၼ်သမုတယသဵတ်ႈၸႃႇ၊ ပဵၼ်ႁဵတ်ႇငဝ်ႈဢၵျွင်းတုၵ်ႉၶ ၵမ်းလဵဝ်ၼၼ်ႉ။ ဢၼ်ၼႆႉ ၶဝ်ႈမႃးၼႂ်းသဵတ်ႈၸႃႇသီႇပိူင် ႁွင်ႉဝႃႈပဵၼ်ပရမတ်ႉယဝ်ႉ။ ဢၼ်ႁဝ်းမႃးႁဵတ်းယူႇ ၽွင်းယၢမ်းလဵဝ်ၼႆႉ ပေႃးႁၼ်ၸဵပ်းႁၼ်သႅပ်ႇ မိူဝ်ႈမၼ်းႁၼ်ဢိတ်းဢွတ်း မၼ်းပႆႇႁၼ်ၵဝ်တိူဝ်ႉ။ ပေႃးမၼ်းႁၼ်ၼမ်ပဵၼ်ၼမ်မႃးယဝ်ႉၼႆ မၼ်းၸင်ႇတေႁၼ်ႁဵတ်ႇမၼ်းမႃး ဢၵျွင်းမၼ်းၼႆႉ လုၵ်ႉတီႈလႂ်မႃး။ ပေႃးမီးၸဵပ်းၵေႃႈမီးၵဝ်၊ ပေႃးမီးၵဝ်ၵေႃႈမီးၸဵပ်း၊ ပေႃးဢမ်ႇမီးၸဵပ်းၵေႃႈဢမ်ႇမီးၵဝ်၊ ပေႃးဢမ်ႇမီးၵဝ်ၵေႃႈဢမ်ႇမီးၸဵပ်း။ ပေႃးဢဝ်ၵဝ်ဢွၵ်ႇ ၵေႃႈၼၼ်ႉၵေႃႈ ၸဵပ်းၼၼ်ႉၵေႃႈႁၢႆ။ ၼႆႉႁဝ်းပွင်ႇၸိူင်ႉၼႆ ၸင်ႇဝႃႈ ပေႃးမီးငႃးၵေႃႈမီးၼမ်ႉမၼ်း၊ ပေႃးမီးၼမ်ႉမၼ်းၼႆၵေႃႈမီးငႃး။ ပေႃးဢဝ်ငႃးဢွၵ်ႇဢဝ် ၼမ်ႉမၼ်းၵေႃႈႁၢႆ၊ ပေႃးဢဝ်ၼမ်ႉမၼ်းဢွၵ်ႇဢဝ်ၼႆၵေႃႈ ငႃးၵေႃႈႁၢႆ၊ ငႃးၵေႃႈဢမ်ႇမီး ၼမ်ႉမၼ်းၵေႃႈဢမ်ႇမီး။ တႃႇတေဢဝ်ငႃးၼႆႉ ဢဝ်ၼမ်ႉမၼ်းဢွၵ်ႇ မၼ်းပဵၼ်သင်လႃႇ ဢၼတ်ႉတ။ ပေႃးမီးၵဝ်ၵေႃႈမီးတုၵ်ႉၶ၊ ပေႃးမီးတုၵ်ႉၶၵေႃႈမီးၵဝ်၊ ပေႃးမီးၸဵပ်းၵေႃႈမီးၵဝ်၊ ပေႃးမီးၵဝ်ၵေႃႈမီးၸဵပ်း၊ ပေႃးဢမ်ႇမီးၵဝ်ၵေႃႈဢမ်ႇမီးၸဵပ်း၊ ပေႃးဢမ်ႇမီးၸဵပ်းၵေႃႈ ၵဝ်ၼၼ်ႉၵေႃႈဢမ်ႇမီးဢႃႈ။ ၸင်ႇဝႃႈ ပိူင်လူင်မၼ်းၼၼ်ႉ ဢၼ်ႁဝ်းမႃးႁဵတ်းဢၼတ်ႉတၼၼ်ႉ ပွင်ႇဝႃႈ ဢမ်ႇမီးႁူဝ်ၵဝ် ဢမ်ႇမီးၶႃၵဝ် ဢမ်ႇမီးမိုဝ်းၵဝ် ဢမ်ႇမီးတူဝ်ၵဝ် ဢမ်ႇမီးၸႂ်ၵဝ် ဢမ်ႇမီးၸဵပ်းၵဝ် ၼႆႉႁွင်ႉဝႃႈပဵၼ်သဵၼ်ႈတၢင်းမၵ်ႉ ပဵၼ်မၵ်ႉၵသၸ်ႉၸႃႇ။ မၵ်ႉၵသၸ်ႉၸႃႇၼႆႉ ပဵၼ်ဢၼတ်ႉတ။ ႁဵတ်းၸိူင်ႉၼႆ တီႈတႄႉၵႄႈ မၼ်းၽုတ်းပေႃႇမႃးတီႈတူဝ် ႁုပ်ႈၸူးႁူဝ် မူတ်းမူတ်းသဵင်ႈသဵင်ႈၵေႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ်။ ၽုတ်းပေႃႇမႃးတီႈၸႂ်ၼႆၵေႃႈ ဢမ်ႇၸႂ်ႈၸႂ်ၵဝ်။ ၽုတ်းပေႃႇမႃးတီႈၸဵပ်းၼႆၵေႃႈ ၸဵပ်းၼႆၵေႃႈ ဢမ်ႇၸႂ်ႈၵဝ်။ ၽူင်းပိဝ်ၵႂႃႇ ၵႃႈဝႃႈၵႃႈပဵၼ်ၼၼ်ႉၼႆၵေႃႈ ဢမ်ႇၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းၵဝ်ၵူၺ်း ဢၼတ်ႉတ။ ႁဵတ်းၸိူင်ႉၼႆၵႂႃႇတိၵ်းတိၵ်း ဝိပသ်သၼႃႇၼႆႉ မၼ်းဢမ်ႇၸႂ်ႈဝႃႈမီးယၢင်ႇလဵဝ် ၼင်ႈၵႂႃႇတိၵ်းတိၵ်း မိူၼ်ႁဝ်းသိုပ်ႇၶၢဝ်းတၢင်းၼၼ်ႉၼႃႇ မၼ်းၶႂ်ႈၸဵပ်းၵိူဝ်ၸဵပ်းယိူၼ်ႉဢဝ် ဝူၼ်ႉဝၢင်းပဵၼ်ဢၼတ်ႉတ ဢမ်ႇၸႂ်ႈၵဝ် ဢၼတ်ႉတ ဢမ်ႇၸႂ်ႈၵဝ်။ မႃးတီႈတူဝ်ၵေႃႈ တူဝ်ၼႆႉၵေႃႈ ဢမ်ႇၸႂ်ႈၵဝ်။ မၼ်းၽုတ်းဢွၵ်ႇမႃးတီႈၸႂ်ၼႆၵေႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ်။ ၽုတ်းဢွၵ်ႇၵႂႃႇတီႈၸဵပ်းၼႆၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ်။ ႁဵတ်းၸိူင်ႉၼႆတိၵ်းတိၵ်းၵူၺ်း မၼ်းတေလၢင်ႉပွတ်ႈသုတ်းသီ ၼႂ်းတူဝ်ၼႂ်းၸႂ်ႁဝ်း။ ၸႃႉမႃးယေး ပၢႆးယူႇလီႁဝ်းၵေႃႈ မၼ်းတေလီမႃး။ ၵူႈၸိူဝ်ႉၵူႈလွင်ႈ မၼ်းတေလၢင်ႉပွတ်ႈသုတ်းသီ မိူၼ်ၼင်ႇႁဝ်းယႃယႃ ႁဝ်းယႃတူဝ်ယႃၸႂ် မိူဝ်ႈလဵဝ် မၼ်းပဵၼ်ယႃယႃတူဝ် ယႃယႃၸႂ် ယႃယႃၶၼ်ႇထႃႇ ယႃယႃဢမ်ႇတၢႆ ဢၼ်သုင်သုတ်းမၼ်းၵေႃႈ ၼႆႉၵေႃႈ ဢဝ်ယၢမ်းပိင်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း။ ဢၼ်ႁဝ်းႁၼ် ဢၼ်ႁဝ်းဝူၼ်ႉ ဢၼ်ႁဝ်းဝူၼ်ႉ ႁဝ်းႁၼ်ၼၼ်ႉ ၵဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃးတီႈယူႇတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇပဵၼ်လူႉ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽျႃးၸဝ်ႈ ၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။